ဢွၼ်တၢင်းသုတ်းၵေႃႈ မီးတၢင်းဢၼ်ယွင်ႈယေႃး တၢင်းၵုင်ႇမုၼ် ၵျေးၸူးၽြႃးပဵၼ်ၸဝ်ႈ မႄးႁႅၼ်းပၼ်ၶႃႈ လႆႈမီးဢၶိင်ႇဢၶႂၢင်ႉ တႃႇတေၶိုၼ်းမႃး ၶူၼ်ႉၶႆႈမွၵ်ႇလၢတ်ႈၼႄ ၶၢဝ်ႇငၢဝ်းသတၢင်းသိူဝ်းပျေႃႇ ၼေႃႈ လွင်ႈတြႃးတၢင်းၵႄႇၶျွတ်ႈ တီႈပီႈၼွင်ႉႁဝ်းၶဝ်ၵႂႃႇၼၼ်ႉ ယူႇတီႈၶႃႈၼႆၶႃႈ။ ဢၼ်ႁဝ်းၶႃႈပီႈၼွင်ႉ ၵူၼ်းယုမ်ႇမၢတ်ႈႁပ်ႉတုင်းၸဝ်ႈယေႇသုၶရိၸ်ႈၼၼ်ႉၸိုင် ဢွၼ်ၵၼ်မီးတၢင်းဢၼ်ၸူမ်းသိူဝ်း ႁပ်ႉတွၼ်ႈယွင်ႈယေႃး ၶႆႈၸႂ်ထိုင် ၶိုၼ်းၶူၼ်ႉၶႆႈမွၵ်ႇလၢတ်ႈ ၽႄမႅင်ႇ တီႈဢၼ်ပီႈၼွင်ႉ ၸိူဝ်းဢၼ်ပႆႇႁူႉပွင်ႇလႅင်းၼၼ်ႉ ၵႂႃႇယူႇတီႈၶႃႈၼႆၶႃႈ။ ပုၼ်ႈတႃႇႁဝ်းၶႃႈပီႈၼွင်ႉ ၵႃႈပူၼ်ႉမႃးတႄႉ ႁဝ်းၶႃႈတေႁဵတ်းၸိူင်ႉႁိုဝ် ထွမ်ႇငိၼ်းဢဝ်လႄႈ လႆႈပူၼ်ႉၶၢဝ်းယၢမ်းၵႂႃႇ ပီလႂ်ပီၼၼ်ႉမႃးတႄႉ ဢမ်ႇႁူႉၶႃႈၼေႃႈ။ ထွမ်ႇယဝ်ႉၵေႃႈ သမ်ႉၶိုၼ်း မိူဝ်ႈထွမ်ႇၵႂႃႇၼေႃႈ ထွမ်ႇၽၢႆႇၼိုင်ႈ သမ်ႉဢွၵ်ႇပႅတ်ႈၽၢႆႇၼိုင်ႈ ႁဵတ်းၸိူင်ႉၼင်ႇၼႆလႄႈ ဢမ်ႇၶဝ်ႈၸႂ်။ ၵွပ်ႈပိူဝ်ႈသင်လႄႈ ဢမ်ႇၶဝ်ႈၸႂ်ၼႆ ႁဝ်းၶႃႈ ၼႂ်းႁူဝ်ၸႂ်ႁဝ်းၼႆႉ မီးဝႆႉဝႃႈ ပေႃးဝႃႈ ၶၢဝ်ႇငၢဝ်းသတၢင်းသိူဝ်းပျေႃႇ တြႃးတၢင်းၵႄႇၶျွတ်ႈ ၸဝ်ႈယေႇသုၶရိၸ်ႈ ၶရိတ်ႉယၢၼ်ႇၶဝ်ၵူၺ်းလူင်ၼေႃႈ ပုၼ်ႈတႃႇၵူၼ်းဢၼ်ယုမ်ႇယေႇသုၶဝ်ၵူၺ်းလူင် ဢမ်ႇသႅင်ႇတႃႁဝ်းလူင် ၶဝ်မွၵ်ႇႁဝ်းၵႂႃႇထွမ်ႇၵေႃႈ ႁဝ်းၵေႃႈၵႂႃႇထွမ်ႇလၢႆလၢႆ ႁႂ်ႈမႃးၵႄႈၶဝ်ႈၽၢႆႇဢွၵ်ႇၽၢႆႇၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈႁဝ်းၶႃႈ ၼႂ်းႁူဝ်ၸႂ်ႁဝ်းၶႃႈ မီးၸိူင်ႉၼင်ႇၼၼ်လႄႈ ၸင်ႇႁဝ်းၶႃႈ တီႈဢၼ်ႁဝ်းၶႃႈလႆႈထွမ်ႇလႆႈငိၼ်းပၼ်ၶၢဝ်းယၢမ်းၼၼ်ႉၵေႃႈ မိူၼ်ၸိူင်ႉၼင်ႇ မၼ်းဢမ်ႇပဵၼ်ဢၵျူဝ်းပုၼ်ႈတႃႇႁဝ်းၶႃႈ၊ မိူၼ်ၸိူင်ႉၼင်ႇ မၼ်းဢမ်ႇမီးဢၵႃႈၶၼ် ပုၼ်ႈတႃႇႁဝ်းၶႃႈ ၸိူင်ႉၼင်ႇၼၼ်ၵႂႃႇ ပီလႂ်ပီၼၼ်ႉမႃးယူႇ ၼႆ ႁဝ်းၶႃႈတေလႆႈႁူႉပွင်ႇလႅင်းယူႇတီႈၶႃႈ။ ပေႃးဝႃႈတႄႉတႄႉမၼ်းၼႆ ပဵၼ်ပုၼ်ႈတႃႇၵူၼ်းလေႃးၵီႇလေႃးၵႃႉႁဝ်းၶႃႈတင်းလၢႆ ဢၼ်မီးယူႇတီႈၼိူဝ်ၵမ်ႇၽႃႇၼႆႉ ၵူႈၵေႃႉၵူႈၵူၼ်းၶႃႈဢေႃႈ၊ ပုၼ်ႈတႃႇၵူၼ်းၵူႈမဵဝ်းၸၢဝ်းၶိူဝ်းၶႃႈဢေႃႈ ၼေႃႈ။ ၵွပ်ႈပိူဝ်ႈသင်လႄႈဝႃႈၼၼ်ၶႃႈၼႆ ႁဝ်းၶႃႈလူဝ်ႇၸဝ်ႈဢၼ်တေမႃးၵႄႇၶျွတ်ႈႁဝ်းၶႃႈ။ ၸဝ်ႈဢၼ်တေမႃးၵႄႇၶျွတ်ႈႁဝ်းၶႃႈၼႆႉ ပုၼ်ႈတႃႇတေၵႄႇၶျွတ်ႈပုၼ်ႈသင်ၸိူဝ်းၼႆႉ ၵွပ်ႈပိူဝ်ႈသင်လႄႈႁဝ်းၶႃႈလူဝ်ႇၼႆၸိူဝ်းၼႆႉၼေႃႈ။ လွင်ႈတၢင်းဢၼ်ၵျေးၸူးတြႃးဢၼ်မၼ်းႁဵတ်းပၼ်ပုၼ်ႈႁဝ်းၶႃႈၼႆႉ ၵွပ်ႈသင်လႄႈႁဝ်းၶႃႈလူဝ်ႇယူႇၶႃႈလႃႇၼႆၼၼ်ႉၸိုင် ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးမီးတၢင်းဢၼ်ထွမ်ႇငိၼ်းဢဝ်ၵႂႃႇၸွမ်းၵၼ်ၼၼ်ႉယူႇတီႈၶႃႈၼႆ။ ၶႃႈၵေႃႈတေၶႂ်ႈဢဝ်ၶၢဝ်းယၢမ်းဢိတ်းဢီႈၼိုင်ႈသေယဝ်ႉလႄႈ တေမီးတၢင်းဢၼ်ၶႂ်ႈသပ်းလႅင်းယိုၼ်ႈၽႄမႅင်ႇပီႈၼွင်ႉၶဝ် ထွမ်ႇငိၼ်းၵႂႃႇယူႇတီႈၶႃႈၼႆၶႃႈၼေႃႈ။ ႁဝ်းၶႃႈ ၵူႈၵေႃႉ မၢင်ၸိူဝ်းပွင်ႇၸႂ်ဝႆႉဝႃႈ တီႈဢၼ်ၼႂ်းၵမ်ႇၽႃႇလေႃးၵ ၵူၼ်းသတ်ႉတဝႃႇၵႃႈမီးတင်းသဵင်ႈ ၶိုင်ပိုင်ႈဢၼ်မီးယူႇတီႈၼႂ်းလေႃးၵ ႁဝ်းၶႃႈလႆႈမုင်ႈႁၼ်ယူႇၸိူဝ်းၼႆႉၼေႃႈ။ ၸႃႉၸဵမ်တီႈဢၼ်ႁဝ်းၶႃႈဢမ်ႇလႆႈႁၼ်ၵေႃႈ မီးတင်းၼမ်ၶႃႈၼေႃႈ။ ႁဝ်းၶႃႈဝႃႈ ယုမ်ႇယမ်ဝႆႉဝႃႈ မၼ်းပေႃႇပွၵ်ႈပဵၼ်မႃးႁင်းၵူၺ်းမၼ်းဢေႃႈၼႆ ႁဝ်းၶႃႈယုမ်ႇယမ်ၸိူင်ႉၼင်ႇၼႆၶႃႈဢေႃႈ။ ပေႃးဝႃႈတႄႉတႄႉမၼ်း တီႈၼႂ်းသမႃႇၵျၢမ်းလိၵ်ႈ ၽြႃးပဵၼ်ၸဝ်ႈ မၢတ်ႈမွၵ်ႇလၢတ်ႈၼႄႁဝ်းၶႃႈ သပ်းလႅင်းၼႄႁဝ်းၶႃႈဝႆႉ မီးၽူႈၽၢၼ်ႇသၢင်းဝႆႉၶႃႈၼေႃႈ။ မီးၽြႃးပဵၼ်ၸဝ်ႈၽၢၼ်ႇသၢင်းဝႆႉၶႃႈ။ ၵူၼ်းႁဝ်းၶႃႈၼႆႉၼႆၼေႃႈ ႁဝ်းၶႃႈၵႆႉၵႆႉငိၼ်းၼေႃႈ လုၵ်ႉၵတီႈလိင်းမႃးဢိူဝ်ႈ သင်မႃးဢိူဝ်ႈၼႆ ပေႃးဝႃႈတႄႉတႄႉ ႁဝ်းၶႃႈယုမ်ႇယမ်ၸိူဝ်းၼႆႉ ပေႃးဝႃႈတႄႉတႄႉ ပေႃးဝႃႈပူႇမွၼ်ႇႁဝ်း ပေႃႈမႄႈႁဝ်းပဵၼ်လိင်းဢိူဝ်ႈ ပဵၼ်သင်ဢိူဝ်ႈၼႆ ႁဝ်းၶႃႈၵေႃႈဢမ်ႇၶႂ်ႈၽွမ်ႉၵဝ်ၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈလူဝ်ႇလူၺ်ႈပွင်ႇၸႂ်ဝႃႈ တီႈၼႂ်းသမႃႇၵျၢမ်းလိၵ်ႈလၢတ်ႈၼႄႁဝ်းၶႃႈဝႆႉ မီးၽူႈၽၢၼ်ႇသၢင်းၼေႃႈ ၵူၼ်းသတ်ႉတဝႃႇၵႃႈမီးတင်းသဵင်ႈ ၶိုင်ပိုင်ႈဢၼ်မီးယူႇတီႈၼႂ်းလေႃးၵ ယဝ်ႉၵေႃႈမီးၸဝ်ႈဢၼ်ဢုပ်ႉပိူင်ႇၼၼ်ႉယူႇတီႈၶႃႈၼႆၶႃႈ။ ႁဝ်းၶႃႈလူဝ်ႇႁူႉပွင်ႇ မိူဝ်ႈတႄႇတႄႇ ႁဝ်းၶႃႈၵေႃႈယၢမ်ႈလႆႈငိၼ်းယူႇသေႇသေႇယဝ်ႉၶႃႈ။ မိူဝ်ႈၼႆႉ ႁဝ်းၶႃႈၶိုၼ်းထွမ်ႇငိၼ်းဢဝ်လီလီၸွမ်းၵၼ်ထႅင်ႈဢိတ်းၼိုင်ႈၶႃႈၼေႃႈ။ မိူဝ်ႈတႄႇတႄႇ ၽြႃးပဵၼ်ၸဝ်ႈၽၢၼ်ႇသၢင်း တင်းၵူၼ်းၸၢႆးလႄႈၵူၼ်းယိင်း သွင်ၵေႃႉဢွၼ်တၢင်းတႄႉၶႃႈ ၸိုဝ်ႈမၼ်းႁွင်ႉဝႃႈ ဢႃႇတမ်ႇ ဢေႇဝႃႉၼၼ်ႉၶႃႈၼေႃႈ။ ၽြႃးပဵၼ်ၸဝ်ႈမီးတၢင်းၵႅမ်ႇ ႁႂ်ႈလႆႈႁဵတ်းမိၵ်ႈသႃႇယႃႉ မူၼ်ႈပျေႃႇလူၺ်ႈၸွမ်းၶဝ်ၼေႃႈ။ ၽၢၼ်ႇသၢင်းႁဵတ်းပဵၼ်ၵူၼ်းသွင်ၵေႃႉ ဢၼ်ပဵၼ်ပူႇမွၼ်ႇႁဝ်းၶႃႈမႃးယဝ်ႉလႄႈ တမ်းဝၢင်းဝႆႉ ပၼ်ယူႇပၼ်သဝ်း တီႈဢၼ်မူၼ်ႈပျေႃႇ တီႈၼႂ်းသူၼ်ဢေႇတိၼ်ႇ ဢူးယိၼ်ႇ ဢၼ်မီးတၢင်းဢၼ်ၸီႉၸုမ်ႇတဵမ်ထူၼ်ႈ ၵူႈသမ်ႇၵူႈမဵဝ်းၼၼ်ႉယူႇတီႈၶႃႈဢေႃႈ။ ၵူၺ်းၵႃႈၼႃႇ ၽြႃးပဵၼ်ၸဝ်ႈမၵ်းၶၢၼ်းဝႆႉဝႃႈၼေႃႈ တီႈၼႂ်းသူၼ်ၵၢင်ၼၼ်ႉ မီးတူၼ်ႈမႆႉၼိုင်ႈတူၼ်ႈ ၵႃႈမီးတင်းသဵင်ႈၵိၼ်လႆႈၵူႈမဵဝ်းၶႃႈဢေႃႈၼေႃႈ။ ၵူၺ်းၵႃႈၼႃႇ တီႈၼႂ်းသူၼ်ၵၢင်ၼႆႉၼိုင်ႈတူၼ်ႈၼႆႉ မၢၵ်ႇၼႆႉယႃႇပေၵိၼ်ၼႆ ၽြႃးပဵၼ်ၸဝ်ႈမၵ်းၶၢၼ်းဝႆႉတီႈၶဝ် ပေႃးၵိၼ်ၼႆ တၵ်းတေလႆႈတၢႆဢေႃႈၼႆ ၶျႃႉဢမိင်ႉဝႆႉတီႈၶဝ်ယူႇၶႃႈ။ ဝၢႆးမႃး ၶဝ်တႄႉတေမီးတၢင်းဢၼ်ထွမ်ႇၵႂၢမ်းၽြႃးပဵၼ်ၸဝ်ႈယူႇသေတႃႉၵေႃႈ မီးတၢင်းဢၼ်ၶုၼ်သုင်မႃႇၼၢတ်ႈၼေႃႈ မႃးယႃႉၵဝ်းတီႈၶဝ် ႁႂ်ႈၶဝ်လႆႈတူၵ်းသုမ်းၼေႃႈ မႃးပႅတ်ႉလႅၼ်ယွၵ်ႇလႅၼ်ၶဝ် ၶႂ်ႈလႆႈတူၵ်းသုမ်းတီႈၼႂ်း ဝူတ်ႈဢပျတ်ႈ တီႈဢၼ်ၶဝ်ဢမ်ႇထွမ်ႇၵႂၢမ်းၽြႃးပဵၼ်ၸဝ်ႈ။ မၢၵ်ႇၼႆႉဢမ်ႇၵိၼ်လႆႈၼႆသေတႃႉၵေႃႈ ၼေႃႈ ၵိၼ်လႆႈဢိူဝ်ႈ ပေႃးသူၵိၼ်ၼႆ သူတေႁၼ်ဢၼ်လႅင်းမႃး သူတေမိူၼ်ၽြႃးပဵၼ်ၸဝ်ႈမႃးၼႆ ၼႆၶႃႈၼၼ်ႉၼႃႇၼေႃႈ။ သူဢမ်ႇလႆႈတၢႆၼႆၼၼ်ႉၼႃႇ။ ဝႃႈၸိူင်ႉၼႆ ပႅတ်ႉလႅၼ်ယဝ်ႉႁေၵေႃႈ ႁႂ်ႈၶဝ်တူၵ်းသုမ်းတီႈၼႂ်းဝူတ်ႈဢပျတ်ႈၵႂႃႇ ၵွပ်ႈပိူဝ်ႈၶဝ်ဢမ်ႇထွမ်ႇၵႂၢမ်းၽြႃးပဵၼ်ၸဝ်ႈလႄႈ ၶဝ်လႆႈၵိၼ်မၢၵ်ႇၼၼ်ႉလႄႈ ၶဝ်ၵေႃႈလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈလၢတ်ႈၵတိဝႆႉဝႃႈ တေလႆႈတၢႆၼႆၼၼ်ႉၼေႃႈ။ လွင်ႈတၢင်းၶၢမ်ႇၵိၼ်ၸိူဝ်းၼႆႉ လႆႈတူၵ်းၶႂႃတီႈပူႇမွၼ်ႇႁဝ်းၶႃႈ ၵူၼ်းသွင်ၵေႃႉၼၼ်ႉမႃးၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆလႄႈ ၵူၼ်းႁဝ်းၶႃႈၼႆႉၼေႃႈ သိုပ်ႇသိုပ်ႇတၢမ်းတၢမ်း ႁဝ်းၶႃႈ လုၵ်ႉၵႃႈတီႈပူႇမွၼ်ႇႁဝ်းၶႃႈ ဢႃႇတမ်ႇဢေႇဝႃႉၼၼ်ႉ လႆႈၵိူတ်ႇလူင်းမႃးၼၼ်ႉလႄႈၸင်ႇ ၵူၼ်းႁဝ်းၶႃႈၼႆႉ ၼႂ်းသၢႆလိူတ်ႈ ၼိူဝ်ႉလိူတ်ႈႁဝ်းၶႃႈၼႆႉၼေႃႈ တၢင်းၵႅမ်ႇတၢင်းပွင် တၢင်းလၢတ်ႈတၢင်းၸႃ တၢင်းႁဵတ်းတၢင်းသၢင်ႈႁဝ်းၶႃႈၼႆႉ ၽႂ်ၽႂ်ဢမ်ႇသွၼ်ပၼ်ႁဝ်းၶႃႈသေတႃႉၵေႃႈ လွင်ႈတၢင်းဢၼ်တႃႇတေႁဵတ်းၽိတ်းဝူတ်ႈဢပျတ်ႈၼႆႉ မၼ်းတိုၼ်းမေႃမႃး မေႃႁဵတ်းမႃး ႁင်းၽႂ်ႁင်းမၼ်းၶႃႈၼေႃႈ။ ပိၵ်ႉသမ်ႉဝႃႈၼေႃႈ ၵူၼ်းႁဝ်းၶႃႈ ငိူင်ႉဝႄႈတၢၼ်ႇႁိုဝ်သေတႃႉၵေႃႈ ႁဝ်းၶႃႈမေႃမီးတၢင်းဢၼ်တူၵ်းသုမ်းယူႇတီႈၼႂ်းဝူတ်ႈဢပျတ်ႈၼၼ်ႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ၼႂ်းၼိူဝ်ႉလိူတ်ႈၸႃႇတိႁဝ်းၶႃႈၼႆႉၼေႃႈ မၼ်းပႃးမႃး ဝူတ်ႈဢပျတ်ႈ ၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇ တီႈၼႂ်းသၢႆလိူတ်ႈႁဝ်းၶႃႈၼႆႉ မၼ်းမေႃႁဵတ်းမေႃပဵၼ်မႃးယူႇၶႃႈၼႆ။ မၼ်းမိူၼ်ၵၼ်တင်းၸိူင်ႉၼင်ႇၼေႃႈ ႁဝ်းၶႃႈၵႆႉၵႆႉလၢတ်ႈ မႃၼႆႉၼေႃႈ မၼ်းမေႃႁဝ်ႇလႄႈပဵၼ်မႃႁႃႉၼေႃႈ မၼ်းပဵၼ်မႃလႄႈမၼ်းမေႃႁဝ်ႇႁႃႉ ၼႆၼၼ်ႉၶႃႈၼေႃႈ။ ပေႃးဝႃႈတႄႉတႄႉတႄႉၼေႃႈ ၵွပ်ႈပိူဝ်ႈမၼ်းပဵၼ်မႃလႄႈမၼ်းမေႃႁဝ်ႇၶႃႈဢေႃႈၼေႃႈ။ ၵေႃႈမိူၼ်ၸိူင်ႉၼင်ႇၼၼ်ၶႃႈ ၵူၼ်းႁဝ်းၶႃႈၼႆႉၵေႃႈၼေႃႈ ႁဝ်းၶႃႈၵွပ်ႈပိူဝ်ႈႁဝ်းၶႃႈမီးဝူတ်ႈဢပျတ်ႈယူႇတီႈၼႂ်းသၢႆလိူတ်ႈၵူၼ်းႁဝ်းၶႃႈ ပီႇသႃႉႁဝ်းၶႃႈၼႆႉ မၼ်းတိုၼ်းပႃးၵိူတ်ႇပႃးမႃးလႄႈ ႁဝ်းၶႃႈ ၽႂ်ပေႃႈမႄႈႁဝ်းၶႃႈ ဢမ်ႇသွၼ်ႁဝ်းၶႃႈသေတႃႉၵေႃႈ ႁဝ်းၶႃႈမေႃႁဵတ်းၽိတ်းဝူတ်ႈဢပျတ်ႈယူႇ ၵူႈမိူဝ်ႈၵူႈဝၼ်းၼၼ်ႉတီႈၶႃႈဢေႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆလႄႈ ဝၼ်းမိူဝ်ႈၼႆႉၼေႃႈ ၶႃႈတေသြႃႇႁဝ်းၶႃႈ ဢဝ်ၶႅပ်းႁၢင်ႈပျႃးၼႄသေယဝ်ႉလႄႈ တူၺ်းသေ တူၺ်းႁၼ်ၶႅပ်းႁၢင်ႈၼႆႉ ႁဝ်းၶႃႈတေၸိူဝ်းတွင်းဢိတ်းၶႃႈၼေႃႈ။ တူၺ်းၶႅပ်းႁၢင်ႈၼႆႉသေယဝ်ႉလႄႈ ႁဝ်းၶႃႈတေၶႂ်ႈသပ်းလႅင်းထွမ်ႇငိၼ်းဢဝ်ၵႂႃႇၸွမ်းၵၼ်ၶႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈႁၼ်ၶႅပ်းႁၢင်ႈၼႆႉ ၼၼ်ႉၸိုင် တေလႆႈႁၼ်သိူဝ်လူင်ၼိုင်ႈတူဝ်ၼေႃႈ လမ်းၵူၼ်းၼၼ်ႉယူႇ၊ ၵူၼ်းၼၼ်ႉၵေႃႈလႅၼ်ႈပၢႆႈတီႈသိူဝ်လူင်ၼႆႉ လမ်းႁဵတ်းႁၢႆႉမၼ်းယူႇၼႆ ႁဝ်းၶႃႈတေလႆႈႁၼ်ၸိူင်ႉၼႆၶႃႈ။ ဢၼ်ၼႆႉၸိုင် ၶႂ်ႈၽေႃႇပျႃးပၼ်ႁဝ်းၶႃႈ ႁူႉပွင်ႇလႅင်းၸိူင်ႉၼင်ႇႁိုဝ်ၼႆ ၵွပ်ႈပိူဝ်ႈမိူၼ်မႃးၵႆႈၶႃႈလၢတ်ႈၵႂႃႇၼၼ်ႉ ၵူၼ်းႁဝ်းၶႃႈၼႆႉ လႆႈၵိူတ်ႇပႃးမႃးၼႂ်းဝူတ်ႈဢပျတ်ႈ လူၺ်ႈၼႂ်းၼိူဝ်ႉသၢႆလိူတ်ႈ ၼိူဝ်ႉလိူတ်ႈႁဝ်းၶႃႈၼၼ်ႉလႄႈ ၸင်ႇမေႃႁဵတ်းၽိတ်း ၵႃႇယၵၢၼ်ႇ ဝၸီႇၵၢၼ်ႇ မၼေႃးၵၢၼ်ႇၼေႃႈ၊ ဢဝ်တူဝ်ႁဝ်းၶႃႈႁဵတ်းၽိတ်း ဢဝ်ၸႂ်ႁဝ်းၶႃႈဝူၼ်ႉၽိတ်းၼေႃႈ၊ ဢဝ်သူပ်းႁဝ်းၶႃႈလၢတ်ႈၽိတ်း ၼၼ်ႉသေယဝ်ႉလႄႈ ၼင်ႇႁိုဝ်ႁဝ်းၶႃႈတေပူၼ်ႉမူၼ်ႉလွတ်ႈတီႈၼႂ်းဝူတ်ႈဢပျတ်ႈႁဝ်းၶႃႈလႆႈၼၼ်ႉၼႆ ႁဝ်းၶႃႈၶတ်းၸႂ်လႅၼ်ႈပၢႆႈယူႇၼႆ မၼ်းပွင်ႇ တိၵ်းပေႇၸိူင်ႉၼင်ႇၼႆ ၶႂ်ႈသပ်းလႅင်းပၼ်ႁဝ်းၶႃႈ ႁူႉပွင်ႇၸိူင်ႉၼင်ႇၼႆယူႇတီႈၶႃႈ။ ၵွပ်ႈၸိူင်ႉၼင်ႇၼႆလႄႈၼေႃႈ ၶေႃႈထီႉသွင်မႃး ႁဝ်းၶႃႈၵေႃႈတေ ၶႅပ်းထီႉသွင်မႃး ႁဝ်းၶႃႈတေလႆႈႁၼ်ထႅင်ႈၼေႃႈ ၵူၼ်းၵေႃႉၼႆႉၸိုင် လႅၼ်ႈၵႂႃႇလႅၼ်ႈမႃးသေၵေႃႈ ၵမ်းလိုၼ်းသုတ်းမႃး မၼ်းၵႂႃႇၽႅဝ်တီႈၽင်ႇႁိုၵ်းလူင်ၼိုင်ႈဢၼ် မၼ်းဢမ်ႇသိုပ်ႇၸၢင်ႈလႅၼ်ႈထႅင်ႈယဝ်ႉၼေႃႈ။ ၵွပ်ႈၸိူင်ႉၼင်ႇၼႆလႄႈ ၼင်ႇႁိုဝ်တေပူၼ်ႉၽေးဢၼ်သိူဝ်လူင်လမ်းမၼ်းၼၼ်ႉ မၼ်းၵေႃႈလႆႈႁၼ်ၸိူၵ်ႈၶိူဝ်းသွင်သဵၼ်ႈၼၼ်ႉလႄႈ မၼ်းၸင်ႇလႆႈမီးတၢင်းဢၼ်ဢိင်ပိုင်ႈၸိူၵ်ႈၶိူဝ်းၼၼ်ႉလႄႈ ၼွင်ႇၸိူၵ်ႈၶိူဝ်းၼၼ်ႉဝႆႉ။ ၵွပ်ႈပိူဝ်ႈသင် ပေႃးမၼ်းဝႅၼ်တူၵ်းၵႂႃႇတၢင်းတႂ်ႈၵေႃႈ သမ်ႉမီးငိူၵ်ႈလူင် ပႂ်ႉဢႃသူပ်းလႄႈ တႃႇတေပႂ်ႉၶူပ်းၵိၼ်မၼ်းပႅတ်ႈယူႇၼႆ ႁဝ်းၶႃႈလႆႈႁၼ်ၸိူင်ႉၼင်ႇၼႆ တီႈၼႂ်းၶႅပ်းႁၢင်ႈၼႆႉတီႈၶႃႈ။ ဢၼ်ၼႆႉၵေႃႈ ၶႂ်ႈမွၵ်ႇလၢတ်ႈပၼ်ႁဝ်းၶႃႈပီႈၼွင်ႉ ႁူႉပွင်ႇလႅင်းဢီႈသင်ၼႆ တီႈၼႂ်းၸူဝ်ႈတႃႇဢသၢၵ်ႈၵူၼ်းႁဝ်းၶႃႈၼႆႉၼေႃႈ ၵွပ်ႈပိူဝ်ႈဝႃႈ ဝူတ်ႈဢပျတ်ႈႁဝ်းၶႃႈၼေႃႈ ၸွမ်းႁဵတ်းႁၢႆႉႁဝ်းၶႃႈၼၼ်ႉသေယဝ်ႉလႄႈ ႁဝ်းၶႃႈလႆႈလႅၼ်ႈပၢႆႈၶတ်းၸႂ်ၼေႃႈ ဝႄႈ ငိူင်ႉဝႄႈယူႇသေတႃႉၵေႃႈ ၼိုင်ႈဝၼ်းမႃး ၵွပ်ႈပိူဝ်ႈဝူတ်ႈဢပျတ်ႈႁဝ်းၼႆႉ ၵႃႈႁဝ်းၶႃႈၶႂ်ႈၶတ်းၸႂ်ငိူင်ႉဝႄႈတၢၼ်ႇႁိုဝ်သေတႃႉၵေႃႈ ႁဝ်းၶႃႈဢမ်ႇပူၼ်ႉမူၼ်ႉလွတ်ႈလႆႈ ၵွပ်ႈပိူဝ်ႈႁဝ်းၶႃႈမီးဝူတ်ႈဢပျတ်ႈၼၼ်ႉလႄႈၼေႃႈ။ တီႈၼႂ်းၽႃႇသႃႇတြႃးၵေႃႈ သွၼ်ပၼ်ႁဝ်းယူႇၶႃႈ။ ႁဝ်းၶႃႈမီးသဵၼ်ႈတၢင်းသွင်သဵၼ်ႈၵူၺ်းၶႃႈ။ ပေႃးဝႃႈႁဝ်းၶႃႈမီးဝူတ်ႈဢပျတ်ႈၼႆ ႁဝ်းၶႃႈတေလႆႈၵႂႃႇတၢင်းမိူင်းငရၢႆး။ ထႃႇဝရႃႉ တၢင်းမိူင်းငရၢႆးၼၼ်ႉၶႃႈ။ မိူၼ်ၸိူင်ႉၼင်ႇၼေႃႈ ႁဝ်းၶႃႈတေလႆႈမီးတၢင်းဢၼ် တူၵ်းၶဝ်ႈၵႂႃႇ တီႈတၢင်းတႂ်ႈၽင်ႇႁိုၵ်းၼႆႉ ငိူၵ်ႈလူင်တေပႂ်ႉၶူပ်းၵိၼ်ႁဝ်း ဢၼ်ဝႃႈၼၼ်ႉ မိူင်းငရၢႆးၼၼ်ႉၵေႃႈ ပႂ်ႉႁဝ်းၶႃႈယူႇ တႃႇတေသီႇယၢင်ႇ ႁႂ်ႈႁဝ်းၶႃႈလႆႈၶၢမ်ႇတၢမ်ႇဝူတ်ႈဢပျတ်ႈ ထႃႇဝရႃႉၼၼ်ႉယူႇတီႈၶႃႈၼႆ ပၼ်ႁဝ်းၶႃႈပွင်ႇလႅင်းၸိူင်ႉၼင်ႇၼႆယူႇတီႈၶႃႈ။ ၵွပ်ႈပိူဝ်ႈသင်ၼႆ တီႈၼႂ်းထမ်းတြႃးၽြႃးပဵၼ်ၸဝ်ႈၵေႃႈ ၽေႃႇပျႃးပၼ်ႁဝ်းၶႃႈဝႆႉ ၶႃႈတေၶႂ်ႈၽတ်းဢၢၼ်ႇဢိတ်းၼိုင်ႈ မီးၼႂ်းၵျၢမ်းရေႃးမႃႉ ၶေႃႈလူင် 3 ၶေႃႈဢွၼ်ႇ 23 ၼၼ်ႉယူႇတီႈၶႃႈ။ ပဵၼ်ၵွပ်ႈပိူဝ်ႈၸိူင်ႉၼင်ႇႁိုဝ်ဝႃႈၼႆၸမ်ႉ ၵူၼ်းတင်းသဵင်ႈတင်းလူင် ႁဵတ်းတုၸရိၵ်ႈဢပျတ်ႈလႄႈ သရေႇလုၵတိ ၽၢႆႇၼႃႈၽြႃးပဵၼ်ၸဝ်ႈယဝ်ႉၼႆၶႃႈၼေႃႈ။ ႁဝ်းၶႃႈ ၵူၼ်းတင်းသဵင်ႈတင်းလူင်ၶႃႈဝႃႈ ဢမ်ႇၸႂ်ႈဝႃႈ ၵူၼ်းၵေႃႉလဵဝ် ၵူၼ်းမဵဝ်းၶိူဝ်းၼၼ်ႉၶိူဝ်းၼႆႉ ဢမ်ႇၸႂ်ႈၸိူင်ႉၼင်ႇၼၼ်ၶႃႈၼေႃႈ။ ၵူၼ်းတင်းသဵင်ႈတင်းလူင် ၵူၼ်းၵူႈမဵဝ်းၸၢဝ်းၶိူဝ်း ဢၼ်ႁဝ်းၶႃႈ သိုပ်ႇသိုပ်ႇတၢမ်းတၢမ်းၼေႃႈ ၵိူတ်ႇမႃးတီႈပူႇမွၼ်ႇ ႁဝ်းၶႃႈ ဢႃႇတမ်ႇ ဢေႇဝႃႉ လူင်းမႃးၼၼ်ႉၶႃႈၼေႃႈ။ မီးတၢင်းဢၼ်ဝႃႈ ၵွပ်ႈပိူဝ်ႈၼႂ်းသၢႆလိူတ်ႈႁဝ်းၶႃႈၼႆႉ မၼ်းပႃးမႃး ပီႇသႃႉဢၵျၢင်ႉ တႃႇတေမေႃႁဵတ်းၽိတ်းဝူတ်ႈဢပျတ်ႈၼၼ်ႉလႄႈ ႁဝ်းၶႃႈၸင်ႇမေႃႁဵတ်း တုၸရိၵ်ႈဢပျတ်ႈၼၼ်ႉသေယဝ်ႉလႄႈ လႆႈပဵၼ်ၵူၼ်းဢၼ်သရေႇလု တီႈၽၢႆႇၼႃႈၽြႃးပဵၼ်ၸဝ်ႈၶႃႈ။ ၽၢႆႇၼႃႈၽြႃးပဵၼ်ၸဝ်ႈၶႃႈ။ ဢမ်ႇၸႂ်ႈဝႃႈ တီႈၽၢၵ်ႇၼႃႈၵူၼ်းႁဝ်းၶႃႈတႄႉၼေႃႈ မၢင်မဵဝ်းႁဝ်းၶႃႈတေသူင်ႇမႅပ်ႉလႆႈယူႇ လွင်ႈႁဵတ်းႁၢႆႉႁဝ်းၶႃႈ လွင်ႈႁဵတ်းႁၢင်ႈဝေႇႁဝ်းၶႃႈ ၸိူဝ်းၼႆႉ လွင်ႈဢၼ်ႁဝ်းၵႅမ်ပွင်ယူႇတီႈၼႂ်းႁူဝ်ၸႂ် ၽႂ်လႆႈဢမ်ႇႁၼ်လႆႈၶႃႈ။ တႄႉၶၼႃႇ တီႈၼႂ်းၽၢၵ်ႇၼႃႈၽြႃးပဵၼ်ၸဝ်ႈတႄႉ ႁဝ်းၶႃႈပီႈၼွင်ႉ ဢမ်ႇသူင်ႇဢမ်ႇသိမ်းလႆႈသင်သေမဵဝ်းၶႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၸဝ်ႈဢၼ်ၽူႈၽၢၼ်ႇသၢင်းႁဝ်းၶႃႈ ၸႃႉၸဵမ်တတ်းပွတ်ႇႁူဝ်ၸႂ်ႁဝ်းၶႃႈ ၵႅမ်ပွင်ဝႆႉယူႇၸိူင်ႉၼင်ႇႁိုဝ်ၵေႃႈ မၼ်းႁူႉႁၼ်လႆႈတင်းမူတ်းမူတ်းၶႃႈဢေႃႈ။ ႁဝ်းၶႃႈဢမ်ႇမီးတၢင်းဢၼ်သူင်ႇသိမ်းလႆႈ တီႈၽၢၵ်ႇၼႃႈၽြႃးပဵၼ်ၸဝ်ႈ သင်သေမဵဝ်းၶႃႈ။ ပိၵ်ႉသမ်ႉဝႃႈ တီႈၽၢၵ်ႇၼႃႈၵူၼ်းႁဝ်းၶႃႈ သူင်ႇသိမ်းလႆႈသေတႃႉၵေႃႈၼေႃႈ တီႈၽၢၵ်ႇၼႃႈၽြႃးပဵၼ်ၸဝ်ႈၼႆႉ ႁဝ်းၶႃႈဢမ်ႇသိင်ႇဢမ်ႇမႅပ်ႉလႆႈလႃႈ သင်သေမဵဝ်းၶႃႈ။ ပိၵ်ႉသမ်ႉဝႃႈ ႁဝ်းၶႃႈၵႂႃႇႁဵတ်းလွင်ႈႁၢႆႉဢၼ်ႁူၵ်ႈ တီႈလပ်းသိင်ႇယူႇသေတႃႉၵေႃႈ ၼႂ်းလပ်းသိင်ႇၵေႃႈ ၽြႃးပဵၼ်ၸဝ်ႈ မုင်ႈႁၼ်လႆႈၶႃႈဢေႃႈ ၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆလႄႈ ႁဝ်းၶႃႈၵူၼ်းတင်းသဵင်ႈတင်းလူင်ၼႆႉ ပဵၼ်ၵူၼ်းဢၼ်သရေႇလု တီႈၽၢၵ်ႇၼႃႈၽြႃးပဵၼ်ၸဝ်ႈလႄႈ ပဵၼ်ဢၼ်ႁၢင်ႈဢၼ်ဝူၺ်ႇ တီႈၽၢၵ်ႇၼႃႈၽြႃးပဵၼ်ၸဝ်ႈ ယွၼ်ႉပိူဝ်ႈဝူတ်ႈဢပျတ်ႈႁဝ်းၶႃႈၼၼ်ႉၼႆ ႁဝ်းၶႃႈလႆႈႁူႉပွင်ႇလႅင်း တီႈၼႂ်းထမ်းတြႃးၽြႃးပဵၼ်ၸဝ်ႈ မွၵ်ႇလၢတ်ႈၼႄႁဝ်းၶႃႈယူႇၼေႃႈ။ ၵွပ်ႈပိူဝ်ႈ ယွၼ်ႉပိူဝ်ႈဝူတ်ႈဢပျတ်ႈႁဝ်းၶႃႈလႄႈ တီႈၼႂ်းၵျၢမ်းရေႃးမႃႉ ၶေႃႈလူင် 6 ၶေႃႈ 23 ၵေႃႈ ၶိုၼ်းမွၵ်ႇလၢတ်ႈႁဝ်းၶႃႈဝႆႉ ၵႃႈၶၼ်ဢပျတ်ႈတြႃးၸမ်ႉ ပဵၼ်တၢင်းတၢႆဢေႃႈ ၼႆၶႃႈ။ ၵႃႈၶၼ်ဢပျတ်ႈတြႃးႁဝ်းၶႃႈၼႆႉ ၵမ်းလိုၼ်းသုတ်းမႃးၵေႃႈ ပဵၼ်တၢင်းတၢႆၼေႃႈ။ တၢင်းတၢႆဢၼ်ဝႃႈၼႆႉ တေမီးယူႇသွင်ၸၢတ်ႈၶႃႈၼေႃႈ။ တီႈၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈၵေႃႈ တေမီးယူႇ တၢင်းတၢႆ။ ပေႃးဝႃႈ ၸၢတ်ႈပၢၼ်ၵူၼ်းႁဝ်းၶႃႈၼႆႉ တူၵ်းသုမ်းယူႇတီႈၼႂ်းဝူတ်ႈဢပျတ်ႈၼေႃႈ၊ တီႈၼႂ်းပီႈၼွင်ႉတႆးႁဝ်းၶႃႈ ပွင်ႇၸႂ်ငၢႆႈၼႆတႄႉ တီႈၼႂ်းၵုသူဝ်ႇၵၢမ်ႇႁဝ်းၶႃႈ မႅင်ႇပၼ်မႃးၼၼ်ႉလႄႈၼေႃႈ။ ပုၼ်ႈတႃႇႁဝ်းၶႃႈတေပဵၼ်ၵူၼ်းလီ ပုၼ်ႈတႃႇႁဝ်းၶႃႈတေၶတ်းၸႂ်ၶႂ်ႈမေႃႁၵ်ႉပိူၼ်ႈၼေႃႈ ၶတ်းၸႂ်ထွမ်ႇၵႂၢမ်းၽြႃးပဵၼ်ၸဝ်ႈ ၸိူဝ်းၼႆႉၼႆတႄႉ ဢမ်ႇပဵၼ်လႆႈၵူၺ်းဢမ်ႇၵႃး ပဵၼ်တၢင်းဢၼ်ပဵၼ်ဢမင်ႇၵလႃႇ တီႈၼႂ်းတူဝ်ႁဝ်းၶႃႈလႄႈ ၵႃႈႁဝ်းၶႃႈၶႂ်ႈၶတ်းၸႂ် ဢမ်ႇမီးတၢင်းဢၼ်ၸူမ်းသိူဝ်းတဵမ်ထူၼ်ႈလႆႈ တီႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ဢမ်ႇမီးတၢင်းႁၵ်ႉမႅတ်ႉတႃႇ ႁႂ်ႈႁဝ်းၶႃႈလူၼ်ႉလိူဝ်တေႃႇထိုင်တီႈပေႃးမေႃႁၵ်ႉပွင်ႇၸႂ်ပိူၼ်ႈၸိူဝ်းၼႆႉ ႁဝ်းၶႃႈဢမ်ႇႁဵတ်းပဵၼ်လႆႈ။ လိူဝ်တွၼ်းၼႃႇၵေႃႈ ႁဝ်းၶႃႈမီးၸႂ်ယိၼ်းၸင်းပိူၼ်ႈ သီႇၵေႇႁေႇတႃႇ ၸႂ်ဢမ်ႇၼႃႇလူဝ်ႇ ၸႂ်ၽႅၼ်သုင် ဢၼ်ႇတႃႇမႃႇမႃႇၼႃႇၼေႃႈ ၸႂ်သီႇၵေႇႁေႇတႃႇပိူၼ်ႈၼႆႉ ႁဝ်းၶႃႈမီးဝႆႉ။ ပိၵ်ႉသမ်ႉဝႃႈ ႁဝ်းၶႃႈဢမ်ႇဢဝ်တူဝ်ႁဝ်းၶႃႈၵႂႃႇႁႅမ်ပိူၼ်ႈတၢႆ ယိုဝ်းပိူၼ်ႈတၢႆသေတႃႉၵေႃႈ ၼႂ်းၸႂ်ႁဝ်းၶႃႈၼႆႉ ႁဝ်းၶႃႈယိၼ်းၸင်းပိူၼ်ႈယူႇဝႃႈ ၸုမ်းၼၼ်ႉၸုမ်းၼႆႉ ၸိူင်ႉၼႆၼႆၶႃႈၼႃႇၼေႃႈ။ ယိၼ်းၸင်းပိူၼ်ႈ ၶႂ်ႈႁႂ်ႈပိူၼ်ႈတၢႆ ၶႂ်ႈႁႂ်ႈပိူၼ်ႈတူၵ်းသုမ်းယူႇၼႆ ႁဝ်းၶႃႈမီးဝႆႉၸိူင်ႉၼင်ႇၼႆယူႇတီႈၶႃႈ။ ၵွပ်ႈပိူဝ်ႈႁူဝ်ၸႂ်ႁဝ်းၶႃႈဝူၼ်ႉၽိတ်းယူႇ ဢပျတ်ႈယူႇ မီးၸိူင်ႉၼင်ႇၼႆလႄႈၼေႃႈ ႁဝ်းၶႃႈပဵၼ်ၵူၼ်းမီးဢပျတ်ႈ ႁင်းၽႂ်ႁင်းမၼ်းယူႇ သိုပ်ႇသိုပ်ႇတၢမ်းတၢမ်း ၸိူင်ႉၼင်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈၼေႃႈ ၵူၼ်းႁဝ်းၶႃႈၼႆႉ တႃႇႁဝ်းၶႃႈတေမႃးပူၼ်ႉမူၼ်ႉလွတ်ႈ တီႈၼႂ်းဝူတ်ႈဢပျတ်ႈ ဢၼ်ၸွမ်းႁဵတ်းႁၢႆႉႁဝ်းၶႃႈ ႁႂ်ႈႁဝ်းၶႃႈတူၵ်းၸူမ်ယူႇၼၼ်ႉၸိုင် ၼႆၸိုင် ႁဝ်းၶႃႈဢမ်ႇၶတ်းၸႂ်လႆႈၶႃႈ ဢမ်ႇၶတ်းၸႂ်လႆႈၶႃႈ။ ၵွပ်ႈပိူဝ်ႈၸိူင်ႉၼႆ ၵႃႈၼႆႉႁဝ်းၶႃႈတေလႆႈႁၼ် မၼ်းဢိင်ပိုင်ၸိူၵ်ႈၶိူဝ်း သွင်သဵၼ်ႈၼၼ်ႉလႄႈ မၼ်းၼွင်ႇလႄႈ မၼ်းဝေႇတၢင်းတီႈဢၼ် တႃႇတေပူၼ်ႉမူၼ်ႉလွတ်ႈ တၢင်းတၢႆယူႇၼႆ ႁဝ်းၶႃႈလႆႈႁၼ်။ ဢၼ်ၼႆႉၵေႃႈ ၶႂ်ႈမွၵ်ႇလၢတ်ႈတီႈပၼ်ႁဝ်းၶႃႈ။ ၵွပ်ႈပိူဝ်ႈၼင်ႇၼႆလႄႈ ႁဝ်းၶႃႈၵေႃႈၼေႃႈ မီးၽႃႇသႃႇတြႃး ၸွင်ႇသင်ႇသွၼ်ၼႄႁဝ်းၶႃႈဝႃႈ ပေႃးႁဵတ်းၸိူင်ႉၼင်ႇၼႆ ၼေႃႈ တေပဵၼ်ဢၼ်လီ၊ ပေႃးသူႁဵတ်းၸိူင်ႉၼင်ႇၼႆ တေပဵၼ်ဢမ်ႇလီ၊ ၵွပ်ႈၸိူင်ႉၼင်ႇၼႆလႄႈ သူလူဝ်ႇလႆႈႁဵတ်းလွင်ႈလီဢေႃႈ၊ ႁဵတ်းၸိူင်ႉၼင်ႇၼႆလႄႈ ႁဵတ်းလွင်ႈတၢင်းလီၵုသူဝ်ႇၼေႃႈ ၼမ်ၼမ်လႄႈ ပေႃးယဝ်ႉၵေႃႈၼေႃႈ ႁဵတ်းၵၢမ်ႇသိၼ် လွင်ႈၽႃႇဝၼႃႇ ႁင်းၽႂ်ႁင်းမၼ်း။ ပေႃးဝႃႈၽႂ်လႆႈႁဵတ်းၵေႃႈ ၽႂ်လႆႈတေလႆႈ၊ ပေႃးၽႂ်လႆႈဢမ်ႇႁဵတ်းၵေႃႈ ၽႂ်လႆႈဢမ်ႇလႆႈၼေႃႈ။ ၽႂ်လႆႈႁဵတ်းတၢင်းလီၵုသူဝ်ႇၵေႃႈ မၼ်းၵေႃႉၼၼ်ႉ တေလႆႈတၢင်းလီၵုသူဝ်ႇၼႆၶႃႈ။ ၶိုၼ်းသွၼ်ပၼ်ၽႃႇသႃႇတြႃးတႄႉ လီၼႃႇတႄႉၶႃႈ။ ပေႃးႁဝ်းၶႃႈလၢတ်ႈၼႄပီႈၼွင်ႉႁဝ်းၶႃႈ ၵူႈၵေႃႉ ၵႆႉမေႃလၢတ်ႈၶႃႈၼေႃႈ။ ၽႃႇသႃႇတြႃးဢၼ်လႂ်သေဢမ်ႇဝႃႈၼႆဝႃႈ သွၼ်ပၼ်ဢၼ်လီၵူႈဢၼ်ဢေႃႈၼႆဝႃႈၼေႃႈ၊ ဢၼ်လီၼႆႉ ဢမ်ႇမီးသေဢၼ်ၼႆဝႃႈ။ မၼ်းမႅၼ်ႈတႄႉၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၽႃႇသႃႇတြႃးၼႆႉ သွၼ်ပၼ်ႁဝ်းၶႃႈ ဢၼ်လီၵူႈၽႃႇသႃႇၶႃႈဢေႃႈၼေႃႈ၊ ႁႂ်ႈႁဝ်းၶႃႈႁဵတ်းဢၼ်လီတိၵ်းတိၵ်းၶႃႈ။ ၵွပ်ႈၼႆလႄႈ ႁဝ်းၶႃႈလႆႈႁူႉ ၽႃႇသႃႇတြႃးၼႆႉ သွၼ်ၼႄႁဝ်းၶႃႈဝႃႈ ဢၼ်လႂ်လီဢမ်ႇလီၼၼ်ႉသေယဝ်ႉလႄႈ ၵမ်းၼႆႉ ၵူၼ်းႁဝ်းၶႃႈၼႆႉၼေႃႈ မႃးၶတ်းၸႂ်ၵမ်ၵျၢင်ႉ ႁဵတ်းသၢင်ႈတူၺ်းၼႆၸိုင် ၵွပ်ႈပိူဝ်ႈၵူၼ်းႁဝ်းၶႃႈၼႆႉ ဢမ်ႇၽွင်းလိူဝ်လႆႈ တီႈၼႂ်းၼိူဝ်ႉလိူတ်ႈၸႃႇတိပီႇၸႃႉ ဢၼ်ပၢၼ်မႃးၼၼ်ႉလႄႈ မီးၸႂ်လေႃးၽ တေႃးသ ၸႂ်မႃႇမႃႇၼ ၽႅၼ်သုင် သီႇၵေႇႁေႇတႃႇ ဢမ်ႇၼႃႇလူဝ်ႇ ၸႂ်ၵူတ်ႉၸႂ်ငေႃး တေႃႇပိူၼ်ႈၼၼ်ႉလႄႈၼေႃႈ။ ႁဝ်းၶႃႈတိူဝ်းႁူႉပွင်ႇမႃးဝႃႈ ႁဝ်းၶႃႈၼႆႉပဵၼ်ၵူၼ်းႁဵတ်းၽိတ်းဢပျတ်ႈယူႇၼႆ ႁဝ်းၶႃႈတိူဝ်းမႃးသေယဝ်ႉလႄႈ ပဵၼ်တၢင်းဢၼ်မႆႈၸႂ်ၶီၸႂ် ယွၼ်ႉပိူဝ်ႈဝူတ်ႈဢပျတ်ႈ တၢင်းဢၵုသူဝ်ႇႁဝ်းၼႆႉ မၼ်းၼမ်လိူဝ်သေ တၢင်းလီၵုသူဝ်ႇဢၼ်ႁဝ်းၶႃႈႁဵတ်းယူႇၼၼ်ႉၼႆ ႁဝ်းၶႃႈပွင်ႇၸႂ်မႃးလႄႈ ႁဝ်းၶႃႈမီးတၢင်းဢၼ်မႆႈၸႂ် ပုၼ်ႈတႃႇဝူတ်ႈဢပျတ်ႈႁဝ်းၶႃႈၼၼ်ႉယူႇၶႃႈ။ ဝူတ်ႈဢပျတ်ႈဢၼ်ႁဝ်းၶႃႈလႆႈၶၢမ်ႇလႆႈပဵၼ်ယူႇၸိူဝ်းၼႆႉ ၽႂ်လႂ်ဢမ်ႇၸွႆႈၵၼ်လႆႈၶႃႈ။ မိူၼ်ၸိူင်ႉၼင်ႇ ၽႃႇသႃႇတြႃးသွၼ်ၼႄႁဝ်းၶႃႈ ၽႂ်လႂ်ႁဵတ်းၵေႃႈ ၽႂ်လႂ်လႆႈၶၢမ်ႇတိၵ်းတိၵ်းၼၼ်ႉၶႃႈၼေႃႈ။ ပေႃးဝႃႈၵိူတ်ႇပႃးမႃးၵေႃႈ ၵူၼ်းၼၼ်ႉလႆႈၶၢမ်ႇ။ မိူၼ်ၸိူင်ႉၼင်ႇႁဝ်းၶႃႈယၢမ်ႈလႆႈငိၼ်းၼေႃႈ တီႈၼႂ်းပီႈၼွင်ႉႁဝ်းၶႃႈ မၢင်ၸိူဝ်းၵေႃႈမီးၶႃႈၼေႃႈ။ မၼ်းၵိူတ်ႇပႃးမႃး မၼ်းတေလႆႈယူႇထိုင်ဢသၢၵ်ႈ 12၊ ပိူဝ်ႈသင်လႄႈ တေလႆႈယူႇဢသၢၵ်ႈထိုင် 12၊ ၸဵမ်မိူဝ်ႈတေၵိူတ်ႇမႃး တေႃႇပေႃးၽႅဝ်ဢသၢၵ်ႈ 12 ၼႆႉ ဢမ်ႇၸၢင်ႈတူင်ႉၸၢင်ႈၼိုင် ဢမ်ႇၸၢင်ႈလုၵ်ႉၵိၼ်ၼေႃႈ၊ ပၼ်တၢင်းတုၵ်ႉၶပေႃႈမႄႈ ႁဵတ်းၼႆ လႆႈမီးတၢင်းဢၼ်ယၢပ်ႇၽိုတ်ႇ ပေႃႈမႄႈၶဝ်ၵေႃႈ လႆႈမီးတၢင်းဢၼ်ႁႃလဵင်ႉႁဵတ်းလဵင်ႉ မီးတၢင်းဢၼ်မႆႈၸႂ် လႆႈၼႃႈလဵၵ်ႉ လႆႈၸႂ်လဵၵ်ႉၶေႃးၶူမ် လႆႈၸႂ်ဢမ်ႇလီ။ ၵွပ်ႈပိူဝ်ႈသင်ၶႃႈ၊ ၵွပ်ႈပိူဝ်ႈဝႃႈ မၼ်းၵိူတ်ႇပႃးမႃးလူၺ်ႈတီႈၼႂ်းဝူတ်ႈၵၢမ်ႇမၼ်းၼေႃႈ။ ၵူႈၵေႃႉၵူႈၵူၼ်း မိူၼ်ၸိူင်ႉၼင်ႇၼႆၶႃႈ။ ႁဝ်းၶႃႈၵိူတ်ႇပႃးမႃးတီႈၼႂ်းဝူတ်ႈဢပျတ်ႈႁဝ်းၶႃႈၼၼ်ႉယဝ်ႉလႄႈၼေႃႈ၊ ၵႃႈႁဝ်းၶႃႈၶႂ်ႈၶတ်းၸႂ် လႅၼ်ႈပၢႆႈသေတႃႉၵေႃႈ ၶႂ်ႈပူၼ်ႉမူၼ်ႉလွတ်ႈသေတႃႉၵေႃႈ ဢီႈသင်ၵေႃႈ ဢမ်ႇၸွႆႈႁဝ်းၶႃႈလႆႈ၊ ႁဝ်းၶႃႈၵေႃႈ ဢမ်ႇၸွႆႈတူဝ်ၸဝ်ႈၵဝ်ႇလႆႈ။ ပိၵ်ႉသမ်ႉဝႃႈ ၽႃႇသႃႇတြႃးသွၼ်ပၼ် ႁႂ်ႈႁဝ်းၶႃႈႁဵတ်းလွင်ႈလီယူႇသေတႃႉၵေႃႈ ႁဝ်းၶႃႈ ဢမ်ႇၵမ်ၵျၢင်ႉတဵမ်ထူၼ်ႈလႆႈ၊ ႁဵတ်းလႆႈထိုင်တီႈ ထိုင်တီႈႁႂ်ႈႁဝ်းၶႃႈ ပေႃးပူၼ်ႉမူၼ်ႉလွတ်ႈတီႈၼႂ်းဝူတ်ႈဢပျတ်ႈလႆႈၼၼ်ႉ ၼႆႁဝ်းၶႃႈလႆႈႁူႉပွင်ႇလႅင်း ၸိူင်ႉၼင်ႇၼႆယူႇၶႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆလႄႈ ၵမ်းလိုၼ်းသုတ်းမႃး ႁဝ်းၶႃႈၵေႃႈတေလႆႈမီးတၢင်းဢၼ် တူၵ်းလူင်းၵႂႃႇတီႈၼႂ်းမိူင်းငရၢႆး တီႈၼႂ်းဢၼ်ပဵၼ်ၸၢတ်ႈၼႃႈ ပႂ်ႉႁပ်ႉႁဝ်းၶႃႈဝႆႉၼေႃႈ။ ထႃႇဝရမိူင်းငရၢႆးၶႃႈ တီႈသီႇယၢင်ႇႁဝ်းၶႃႈ ဢမ်ႇၸႂ်ႈၸူဝ်ႈၵႅပ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ႁဝ်းၶႃႈမီးတၢင်းတုၵ်ႉၶယၢပ်ႇၽိုတ်ႇၼေႃႈ တီႈၼႂ်းလေႃးၵၼႆႉ မၼ်းပဵၼ်ၸူဝ်ႈၵႅပ်ႉၵူၺ်းၶႃႈ။ ၵွပ်ႈပိူဝ်ႈသင်လႄႈ ႁဝ်းၶႃႈဝႃႈၼၼ်ၼႆ ႁဝ်းၶႃႈပဵၼ်ၶႅၵ်ႇတီႈၼႂ်းလေႃးၵၼႆႉ ၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်းၶႃႈ ပီႈၼွင်ႉၶဝ်ၶႃႈ။ ၼိုင်ႈဝၼ်းမႃး ၽႂ်မၼ်း ႁဝ်းၶႃႈဢမ်ႇႁူႉၽွၼ်းမၼ်းဝႆႉလႆႈၶႃႈ။ ဝၼ်းၵိူတ်ႇႁဝ်းၶႃႈႁူႉလႆႈၶႃႈ၊ ဝၼ်းတီႈတၢင်းတၢႆႁဝ်းၶႃႈဢမ်ႇႁူႉဢမ်ႇၼပ်ႉလႆႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆလႄႈ လွင်ႈတၢင်းတၢႆၼႆႉ ပေႃးပွၵ်ႈပဵၼ်မႃး ႁင်းၽႂ်ႁင်းမၼ်း မဵဝ်းၼိုင်ႈယဝ်ႉမဵဝ်းၼိုင်ႈ တၢင်းၶႆႈတၢင်းပဵၼ်ႁႃႉ ၵွပ်ႈပိူဝ်ႈလွင်ႈၽေးသိုၵ်းႁႃႉ လွင်ႈၸိူင်ႉႁိုဝ်ႁႃႉၼေႃႈ လွင်ႈဢမ်ႇသၢင်ႇထုၵ်ႇ ၵိုင်ႉၵၢင်ႉ လူတ်ႉၶိူင်ႈၶဝ်ၵႃးၶဝ်ၽႃႇၵၼ်ႁႃႉ လွင်ႈႁႅမ်ၵၼ်တၢႆႁႃႉ ၸိူင်ႉႁိုဝ်ႁႃႉ ၸူၼ်ၵၼ်ႁႃႉ ယွၼ်ႉပိူဝ်ႈၼၼ်ႁႃႉ ၼႆႁႃႉၼႆ ႁဝ်းၶႃႈ ၵိုင်ႉၵၢင်ႉလႆႈတၢႆပႅတ်ႈ။ ၽႂ်ဢမ်ႇႁူႉဝႆႉဢွၼ်တၢင်းၶႃႈ၊ ၽႂ်ဢမ်ႇႁူႉထႃႈဝႆႉဝႃႈ ႁဝ်းၶႃႈတေတၢႆဝၼ်းလႂ်ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆလႄႈ ႁဝ်းၶႃႈလူဝ်ႇလႆႈမီးတၢင်းဢၼ် မႄးႁႅၼ်းဝႆႉ မိူဝ်ႈႁဝ်းၶႃႈ ဢသၢၵ်ႈလိပ်းၼႆႉယူႇ ပုၼ်ႈတႃႇၸၢတ်ႈၼႃႈႁဝ်းၶႃႈလႄႈ ပုၼ်ႈတႃႇၸၢတ်ႈၼႆႉ ႁႂ်ႈႁဝ်းၶႃႈတေပဵၼ်ၵူၼ်းမီးဢၵျူဝ်းၼၼ်ႉၶႃႈဢေႃႈၼေႃႈ။ လွင်ႈယႂ်ႇတႄႉတႄႉၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းမႃးၼေႃႈ ဢၼ်ပဵၼ်ၶႅပ်းထီႉသီႇၼႆႉၶႃႈၼေႃႈ လွင်ႈယႂ်ႇပုၼ်ႈတႃႇၽဝၸၢတ်ႈပၢၼ်ၵူၼ်းႁဝ်းၶႃႈတႄႉတႄႉၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ တီႈၼႂ်းၶႅပ်းထီႉသီႇၼႆႉ ႁဝ်းၶႃႈတေလႆႈႁၼ်သင်ၼႆၸိုင်ၼေႃႈ ၵူၼ်းၵေႃႉဢၼ်လႅၼ်ႈပၢႆႈသိူဝ် ၽေးသိူဝ်လႄႈၼေႃႈ ဢၼ်မီးတၢင်းၵတႆႈၽင်ႁိုၵ်းၼၼ်ႉ ဢၼ်ၽေးငိူၵ်ႈၸိူဝ်းၼႆႉၸိုင် မၼ်းၼွင်ႇၸိူဝ်ႉၶိူဝ်းၼၼ်ႉဝႆႉယူႇသေတႃႉၵေႃႈ သမ်ႉမီးၼူၽိူၵ်ႇၼူလမ်ၼႆႉၼေႃႈ မႃးယႃႉၼွင်ႇ မႃးယႃႉၸိူဝ်ႉၶိူဝ်းဢၼ်မၼ်းၼွင်ႇဢိင်ပိုင်ၼၼ်ႉဝႆႉယူႇၵေႃႈ ဢဝ်မႃးၶူပ်းၵိၼ်ၼေႃႈ။ ဢၼ်ၼႆႉၼႆႉ ၶူပ်းၵိၼ်ႁႂ်ႈလႆႈ ၼိုင်ႈဝၼ်းမႃးၼႆႉ တေမီးတၢင်းၸိူဝ်ႉၶိူဝ်းၼႆႉ တေၶၢတ်ႇႁႄလႄႈ တေလႆႈတူၵ်းလူင်းၵႂႃႇတၢင်းတႂ်ႈယဝ်ႉၼႆ လႆႈႁၼ်ၸိူင်ႉၼင်ႇၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ၶႂ်ႈပၼ်ႁဝ်းၶႃႈ ပွင်ႇလႅင်းၸိူင်ႉၼင်ႇႁိုဝ်ၼႆ ပၼ်ႁဝ်းၶႃႈ ပွင်ႇလႅင်းၶိုၼ်းၶိုၼ်းဝၼ်းဝၼ်း ႁဝ်းၶႃႈလႆႈမီးတၢင်းဢၼ် ၼေႃႇ ႁဵတ်းၽိတ်းဝူတ်ႈဢပျတ်ႈလႄႈ ၼိုင်ႈဝၼ်းမႃး ႁဝ်းၶႃႈတေလႆႈမီးတၢင်းဢၼ် တၢႆၵႂႃႇ တီႈၼႂ်းမိူင်းငရၢႆး တေလႆႈၵႂႃႇၶၢမ်ႇတၢမ်ႇသီႇယၢင်ႇ ထႃႇဝရႃႉ။ တီႈၼႂ်းမိူင်းလေႃးၵႃႉၼႆႉၵေႃႈ ႁဝ်းၶႃႈတေလႆႈမီးတၢင်းဢၼ် လီၵူဝ်လီႁေ ၶုၼ်သုင်မႃႇၼၢတ်ႈ ၽီႁၢႆႉၽိူဝ်းႁၢႆႉၼေႃႈ ဢၼ်ဢုပ်ႉပိူင်ႇၼႂ်း ၸူဝ်ႈတႃႇဢသၢၵ်ႈၸၢတ်ႈပၢၼ်ႁဝ်းၶႃႈၼၼ်ႉ ၸွမ်းႁဵတ်းႁၢႆႉႁဝ်းၶႃႈ ႁႂ်ႈႁဝ်းၶႃႈတူၵ်းသုမ်းၼႂ်းဝူတ်ႈဢပျတ်ႈယူႇတိၵ်းတိၵ်းၼၼ်ႉလႄႈ လႆႈမီးတၢင်းဢၼ်လိူတ်ႇမႆႈၸႂ်ၼေႃႈ တေႃးသႃႉဢွၵ်ႇ လႆႈၸႂ်လဵၵ်းၶေႃးၶူမ်ယူႇၼႆ ပၼ်ႁဝ်းၶႃႈ လႆႈႁူႉပွင်ႇလႅင်း ၸိူင်ႉၼင်ႇၼႆယူႇတီႈၶႃႈ။ တီႈဢၼ်ၶႅပ်းထီႉသီႇၼႆႉတႄႉၼေႃႈ ပုၼ်ႈတႃႇၼႂ်းၽဝၸၢတ်ႈပၢၼ်ၵူၼ်းႁဝ်းၶႃႈၼႆႉ မၼ်းပဵၼ် ၶူဝ်းတွၼ်ႈ ၶၢဝ်ႇငၢဝ်းသတၢင်းသိူဝ်းပျေႃႇ တြႃးတၢင်းၵႄႇၶျွတ်ႈ ဢၼ်လုၵ်ႉၵတိ ၽြႃးပဵၼ်ၸဝ်ႈ မႄးႁႅၼ်းပၼ်ႁဝ်းၶႃႈ ပဵၼ်လိူၼ်ၼႆႉၼေႃႈ ပၼ်ႁဝ်းၶႃႈလႆႈၶုပ်ႉၸႂ်လႆႈၶႆႈၸႂ်ထိုင်ယူႇသေႇသေႇ ၼေႃႈ လွင်ႈဝႃႈမၼ်းၸႂ်ႉလူင်းမႃး တီႈၼႂ်းလေႃးၵႃႉၼႆႉ မႃးၶၢမ်ႇၸႃႇတိၵူၼ်း ပုၼ်ႈသင် ပုၼ်ႈတႃႇတေမႃးၵႄႇၶျွတ်ႈဢဝ်ၵူၼ်းႁဝ်းၶႃႈ တႃႇႁႂ်ႈႁဝ်းၶႃႈတေပူၼ်ႉမူၼ်ႉလွတ်ႈ တီႈၼႂ်းဝူတ်ႈဢပျတ်ႈၼၼ်ႉၶႃႈဢေႃႈ။ မၼ်းၵွပ်ႈပိူဝ်ႈၸိူင်ႉၼင်ႇၼႆလႄႈ မၼ်းလွင်ႈယႂ်ႇပုၼ်ႈႁဝ်းၶႃႈတႄႉတႄႉ။ ႁဝ်းၶႃႈလႆႈႁၼ်ၵူၼ်းၵေႃႉဢၼ်ၼွင်ႇၸိူဝ်ႉၶိူဝ်းၼႆႉ ၸိူဝ်ႉၶိူဝ်းမၼ်းၸမ်တေၶၢတ်ႇယဝ်ႉ။ ဢူဝ်း ၵျေးၸူးၽြႃးပဵၼ်ၸဝ်ႈယႂ်ႇမျၢတ်ႈၼႃႇ။ မၼ်းလႆႈႁၼ်ၼေႃႈ သဝ်မႆႉဝႃးမိုဝ်းပေႃႇမႃးၼေႃႈ မီးသီလႅင်လႅင်ႁႄ သဝ်မႆႉဝႃးမိုဝ်းၼႆႉပေႃႇမႃးၼႆႉ မၼ်းမီးၼႃႈၵီႈသေယဝ်ႉလႄႈ မီးၼႃႈၸူမ်းသိူဝ်းသေယဝ်ႉလႄႈ မၼ်းလႆႈငိၼ်း ၸဝ်ႈၵႄႇၶျွတ်ႈ မႃးၵႄႇၶျွတ်ႈဢဝ်မၼ်း ႁႂ်ႈလႆႈမီးတၢင်းဢၼ်ပူၼ်ႉမူၼ်ႉလွတ်ႈတီႈတၢင်းတၢႆယဝ်ႉ။ မိူဝ်ႈမၼ်းႁပ်ႉတုင်းဢဝ်ၼၼ်ႉ မၼ်းၵေႃႈလႆႈပူၼ်ႉၽေး တီႈၼႂ်းဢၼ်သိူဝ်ၸွမ်းလမ်းႁဵတ်းႁၢႆႉမၼ်း ယဝ်ႉၵေႃႈ မၼ်းလႆႈပူၼ်ႉၽေး တႃႇတေလႆႈတူၵ်းလူင်းၵႂႃႇတီႈႁူၺ်ႈ ဢၼ်ငိူၵ်ႈတေပႂ်ႉၶူပ်းၵိၼ်မၼ်းၼႆႉ ႁဝ်းၶႃႈလႆႈႁၼ်ၸိူင်ႉၼင်ႇၼႆၶႃႈၼေႃႈ။ မီးတၢင်းဢၼ်သိူဝ်လႄႈငိူၵ်ႈၼႆႉၵေႃႈ လႆႈဝၢႆႇလင်ၵေႃႇလင်ပႅတ်ႈမၼ်းပႅတ်ႈ ဢမ်ႇႁတ်းႁဵတ်းႁၢႆႉမၼ်းထႅင်ႈယဝ်ႉၼႆ ႁဝ်းၶႃႈလႆႈႁၼ်ၸိူင်ႉၼင်ႇၼႆ။ ဢၼ်ၼႆႉၵေႃႈ ၶႂ်ႈၽေႃႇပျႃးမွၵ်ႇလၢတ်ႈပၼ်ႁဝ်းၶႃႈပီႈၼွင်ႉ ႁူႉပွင်ႇလႅင်းဝႃႈၼေႃႈ ပဵၼ်ၶၢဝ်ႇဢၼ်လီၸူမ်းသိူဝ်းတႄႉၶႃႈ ပီႈၼွင်ႉၶႃႈၶႃႈ။ ဢၼ်တီႈမႃးၵႆႉႁဝ်းၶႃႈၶႂ်ႈမႃးလၢတ်ႈၼႄၵၼ်မႃးၼေႃႈ တီႈဢၼ်ႁဝ်းၶႃႈလႆႈၵိူတ်ႇပႃးမႃး ၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇ ယွၼ်ႉပိူဝ်ႈဝူတ်ႈဢပျတ်ႈႁဝ်းၶႃႈၼၼ်ႉလႄႈၼေႃႈ ႁဵတ်းႁႂ်ႈႁဝ်းၶႃႈတူၵ်းသုမ်းယူႇတီႈၼႂ်းဝူတ်ႈဢပျတ်ႈတိၵ်းတိၵ်းၼေႃႈ ႁႂ်ႈႁဝ်းၶႃႈမီးၸႂ်လေႃးၽ ၸႂ်မႃႇမႃႇၼ ၽႅၼ်သုင်တေႃးသ ဢၼ်လီႁဝ်းၶႃႈႁူႉယူႇ ႁဝ်းၶႃႈဢမ်ႇႁဵတ်းလႆႈ၊ ဢၼ်လႂ်ဢမ်ႇလီ ႁဝ်းၶႃႈႁူႉယူႇ ႁဝ်းၶႃႈဢမ်ႇငိူင်ႉတဵမ်ထူၼ်ႈလႆႈ။ ၵွပ်ႈပိူဝ်ႈဝႃႈ တၢင်းၶတ်းၸႂ်ၵူၼ်းႁဝ်းၶႃႈၼႆႉ မၼ်းမီးတီႈတိုၵ်းၶႃႈၼေႃႈ၊ မၼ်းမီးတီႈတိုၵ်းၶႃႈ။ မိူၼ်ၸိူင်ႉၼင်ႇႁဝ်းၶႃႈ ၵႆႉၵႆႉငိၼ်းၶႃႈၼေႃႈ၊ ၵဝ်ယဵၼ်ႉမႂ်းမႃးႁိုင်ၼႃႇၼေႃႈ၊ ယဵၼ်ႉမႂ်းမႃးၼိုင်ႈပွၵ်ႈ သွင်ပွၵ်ႈ သၢမ်ပွၵ်ႈ သီႇပွၵ်ႈ ပေႃးဝႃႈပွၵ်ႈမၼ်းၼမ်မႃးၼႆ ပိၵ်ႉသမ်ႉဝႃႈ ႁဝ်းၶႃႈပဵၼ်ၽူဝ်မေးၵူၼ်းဢၼ်မေႃႁၵ်ႉၵၼ်တၢၼ်ႇလၢႆၵေႃႈယဝ်ႉၼေႃႈ ၸႂ်ၵူၼ်းတေႃးသႁဝ်းၶႃႈၼႆႉ မၼ်းမီးယူႇၵႃႈၼႂ်းၼိူဝ်ႉလိူတ်ႈႁဝ်းၶႃႈၼႆႉလႄႈ ႁဝ်းၶႃႈၸင်ႇဢွၵ်ႇတေႃးသမႃးၶႃႈဢေႃႈ ၼေႃႈ၊ ၸင်ႇဢွၵ်ႇၸႂ်လမ်မႃးၶႃႈဢေႃႈ၊ ၸင်ႇမီးၸႂ်ဢွၵ်ႇတႃႇတေတွပ်ႇတႅၼ်းမၼ်းၶိုၼ်းယူႇၼၼ်ႉၶႃႈ။ ႁဝ်းၶႃႈၵေႃႈ ၵမ်းၵႆႉတေလႆႈငိၼ်းၶႃႈၼေႃႈ၊ ပေႃးႁဝ်းၶႃႈဢုပ်ႇလၢတ်ႈၶႆႈၸိူင်ႉၼႆတႄႉ ပဵၼ်ဢၼ်လီၶႆႈၶူဝ်၊ ပေႃးဝႃႈတႄႉတႄႉတႄႉ မၼ်းလွင်ႈယႂ်ႇပုၼ်ႈတႃႇ ၽဝၸၢတ်ႈပၢၼ်ၵူၼ်းႁဝ်းၶႃႈတႄႉ။ ၵွပ်ႈပိူဝ်ႈသင်ၼႆ ၵူၼ်းဢၼ်ၼေႃႈ ၶႆႈၵူၼ်းပဵၼ်ဢၼ်ၸၢင်ႈလုၵ်ႉဝႃႈ ၵူၼ်းဢၼ်တၢႆၽၢတ်ႇဢၼ်ၸၢင်ႈတူင်ႉၼိုင်ၼၼ်ႉၵေႃႈ ၼႆဝႃႈၼေႃႈ မၼ်းမီးတေႃးသၶႃႈဝႃႈၼေႃႈ မၼ်းမီးတေႃးသ။ မီးၵူၼ်းလူၺ်ႈလႃႈတူၺ်းထိုင်မၼ်း ပေႃးဝႃႈဢမ်ႇၶိုတ်းၸႂ်ၼႆ ပေႃးဝႃႈဝၢင်းမၼ်းဢိၼ်ႇဢွၼ်ႇၼႆႁိုဝ် မၼ်းဝႃႈ မိူဝ်ႈလႂ်ပေႃးၵဝ်ၸၢင်ႈတူင်ႉၸၢင်ႈၼိုင်မႃးၼႆတႄႉ ၵဝ်တေလုၵ်ႉၾၢတ်ႇပၼ်သူၶိုၼ်းဢိူဝ်ႈ ၼႆၼၼ်ႉၼႃႇၼေႃႈ။ ၶႂ်ႈဝႃႈၼႆဢီႈသင်ၼႆၼေႃႈ ၵူၼ်းႁဝ်းၶႃႈၼႆႉၼေႃႈ ၵူႈၵေႃႉ ၵူၼ်းၸိူင်ႉႁိုဝ်သေဢမ်ႇဝႃႈ မၼ်းတိုၼ်းမီးယူႇတီႈၼႂ်းသၢႆလိူတ်ႈႁဝ်းၶႃႈ မီးၸႂ်တေႃးသ ၸႂ်မႃႇမႃႇၼ ၽႅၼ်သုင် တေၶႂ်ႈတွပ်ႇၶႂ်ႈတႅၼ်း ၶႂ်ႈၶႄႉၶႂ်ႈၶဵင်ႇ ၼၼ်ႉယူႇတီႈၶႃႈၼေႃႈ။ ၵွပ်ႈၸိူင်ႉၼင်ႇၼႆလႄႈၼေႃႈ တႃႇႁဝ်းၶႃႈတေမီးတၢင်းဢၼ် ၶတ်းၸႂ်ႁႂ်ႈပေႃးပူၼ်ႉမူၼ်ႉလွတ်ႈပေႉၼႅင်ႇ တီႈၼႂ်းဝူတ်ႈဢပျတ်ႈသေယဝ်ႉ ႁႂ်ႈႁဝ်းၶႃႈတေလႆႈတမ်းၸႂ်ပုၼ်ႈတႃႇၸၢတ်ႈၼႃႈ ယႃႇႁႂ်ႈႁဝ်းၶႃႈလႆႈၵႂႃႇမိူင်းငရၢႆးၶႃႈ ၶၢမ်ႇတၢမ်ႇသီႇယၢင်ႇ တီႈၼႂ်းမိူင်းငရၢႆးထႃႇဝရႃႉၼၼ်ႉၼေႃႈ ပုၼ်ႈတႃႇႁႂ်ႈႁဝ်းၶႃႈတေလႆႈမိူဝ်းယူႇသဝ်းမိူင်းၽြႃးပဵၼ်ၸဝ်ႈ မိူင်းၵတ်းယဵၼ်ၶႅမ်းသႃႇၼေႃႈ မိူင်းတီႈဢၼ်ဢမ်ႇၸၢင်ႈထဝ်ႈၸၢင်ႈတၢႆ တီႈၼႂ်းမိူင်းထႃႇဝရႃႉ မိူင်းမုၼ်မူၼ်းပျေႃႇၼၼ်ႉၼႆၸိုင် ႁဝ်းၶႃႈဢမ်ႇၶတ်းၸႂ်လႆႈၶႃႈၼေႃႈ။ ပိၵ်ႉသမ်ႉဝႃႈ ႁဝ်းၶႃႈဢိင်ပိုင်ႈၽႃႇသႃႇတြႃး သွၼ်ပၼ်ႁဝ်းၶႃႈဢၼ်လီယူႇ တႃႇသေႇသေတႃႉၵေႃႈ ၵွပ်ႈပိူဝ်ႈၵူၼ်းႁဝ်းၶႃႈၼႆႉ ဢသၢၵ်ႈလိပ်းလူၺ်ႈၼႂ်းၼိူဝ်ႉလိူတ်ႈၸႃႇတိလႄႈၼေႃႈ ႁဝ်းၶႃႈဢမ်ႇႁဵတ်းလႆႈတဵမ်ထူၼ်ႈ။ ဢမ်ႇၵမ်ၵျၢင်ႉလႆႈတဵမ်ထူၼ်ႈၼေႃႈ။ ၵွပ်ႈၸိူင်ႉၼင်ႇၼႆလႄႈ ၼိုင်ႈဝၼ်းမႃးၵေႃႈ ႁဝ်းၶႃႈတေလႆႈမီးတၢင်းဢၼ်တူၵ်းလူင်းၵႂႃႇတီႈၼႂ်းမိူင်းငရၢႆး တေလႆႈၵႂႃႇၶၢမ်ႇတၢမ်ႇသီႇယၢင်ႇယူႇၼႆ ႁဝ်းၶႃႈပွင်ႇလႅင်းၸိူင်ႉၼႆ။ ၵွပ်ႈၼႆလႄႈ ႁဝ်းၶႃႈလူဝ်ႇၸဝ်ႈၵႄႇၶျွတ်ႈ ၸဝ်ႈၵႄႇၶျွတ်ႈ ၸဝ်ႈယေႇသုၼႆႉၼေႃႈ ၸင်ႇဝႃႈမၼ်းမႃးၶၢမ်ႇတၢႆတၢင်ပၼ် ပုၼ်ႈဝူတ်ႈဢပျတ်ႈႁဝ်းၶႃႈ တီႈၼိူဝ်သဝ်မႆႉဝႃးမိုဝ်း ဢဝ်လိူတ်ႈမျၢတ်ႈမၼ်းၸဝ်ႈ ဢၼ်မူတ်းၸၢင်ႇၼၼ်ႉ သုၵ်ႈလၢင်ႉၵွတ်ႇပၼ်ဢပျတ်ႈႁဝ်းၶႃႈ ၵႃႈမီးတင်းသဵင်ႈ သိုဝ်ႉယွႆႈထုၼ်ႇၼူတ်ႈဢဝ်ႁဝ်းၶႃႈ ႁႂ်ႈႁဝ်းၶႃႈပူၼ်ႉမူၼ်ႉလွတ်ႈတီႈၼႂ်းဝူတ်ႈဢပျတ်ႈယူႇၶႃႈၼေႃႈ။ တီႈၼႂ်းသမႃႇၵျၢမ်းလိၵ်ႈ မွၵ်ႇလၢတ်ႈႁဝ်းၶႃႈ ၶႃႈတေၶႂ်ႈၽတ်းဢၢၼ်ႇၼႄဢိတ်းၼိုင်ႈၶႃႈ။ မီးၼႂ်းရေႃးမ ၶေႃႈလူင် 5 ၶေႃႈဢၼ် 8 ၶႃႈ။ ၵွပ်ႈပိူဝ်ႈဢၼ်ၸဝ်ႈၶရိတ်ႉၶၢမ်ႇတၢင်းတၢႆပုၼ်ႈႁဝ်း ၼႂ်းမိူဝ်ႈဢၼ်ႁဝ်းယင်းတိုၵ်ႉမီးဢပျတ်ႈယူႇၼၼ်ႉလႄႈ ၽြႃးပဵၼ်ၸဝ်ႈၼႄပျႃးလွင်ႈဢၼ်မၼ်းၸဝ်ႈႁၵ်ႉႁဝ်းထၢၼ်ႇလၢႆၼၼ်ႉ ထၢင်ႇထၢင်ႇသႃးသႃး တီႈႁဝ်းဢေႃႈ ၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်းၶႃႈ ႁဝ်းႁၵ်ႉတေႃႇၵၼ် ႁဝ်းၸွႆႈထႅမ်ၵၼ်ၼေႃႈ ၼၼ်ႉၸိုင် ပေႃးဝႃႈမၼ်းလီ ပေႃးဝႃႈမၼ်းဝႃႈငၢႆႈၼေႃႈ ၼႆၸိုင် ႁဝ်းၶႃႈတေၶႂ်ႈၸွႆႈ ႁဝ်းၶႃႈတေၶႂ်ႈႁၵ်ႉ ႁဝ်းၶႃႈတေၶႂ်ႈမၢတ်ႈမၢႆဝႃႈ မၼ်းပဵၼ်ပီႈၼွင်ႉႁဝ်း ၸိူဝ်ႉၶိူဝ်းႁဝ်း ၼႆၶႃႈဢေႃႈ လုၵ်ႈလၢင်းႁဝ်း ၼႆၶႃႈဢေႃႈ။ ပေႃးဝႃႈမၼ်းဝႃႈယၢပ်ႇတိုဝ်ႉတၼ်း သွၼ်ႁဵတ်းၸိူင်ႉႁိုဝ်ၵေႃႈဢမ်ႇလႆႈၼေႃႈ ႁဵတ်းၽိတ်း ဢပျတ်ႈယူႇတိၵ်းတိၵ်း ၵမ်ႉၵႂႃႇႁႅမ်ပိူၼ်ႈ ႁဵတ်းပိူၼ်ႈလၵ်ႉပိူၼ်ႈ ၸူၼ်ပိူၼ်ႈ ႁဵတ်းၼၼ်ယူႇတိၵ်းတိၵ်းၼႆၸိုင် ဝႆႉဝႃႈပဵၼ်လုၵ်ႈလၢင်းႁဝ်းၵေႃႈယဝ်ႉ ႁဝ်းၶႃႈတေၵႆႉလႆႈငိၼ်း ဢမ်ႇသွၼ်ႇဝႃႈပဵၼ်လုၵ်ႈလၢင်းႁဝ်း ပေႃးပိူၼ်ႈထၢမ်ဝႃႈ ၼၼ်ႉပဵၼ်လုၵ်ႈလၢင်းသူၼၼ်ႉ မၼ်းဢမ်ႇၸႂ်ႈလုၵ်ႈႁဝ်းၼႆ ႁဝ်းၸုၼ်ႉဢဝ်မူၺ်ႇပႅတ်ႈယဝ်ႉ မၼ်းႁႂ်ႈႁဝ်းဢမ်ႇသႅင်ႇႁၢင်ႈၵၼ်ယဝ်ႉၼႆၼေႃႈ။ ပေႃႈမႄႈမိူင်းၵူၼ်းႁဝ်း မၢင်ၸိူဝ်းမီးၶႃႈဢေႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမၼ်းႁၢႆႉ လိူဝ်ဢူၵ်းလိူဝ်ၸႂ်ၼႃႇ ထိုင်တီႈဢမ်ႇသင်ႇဢမ်ႇသွၼ်လႆႈလႄႈ ၸင်ႇပေႃႈမႄႈလႆႈၸုၼ်ႉႁဵတ်းၼၼ်ၶႃႈဢေႃႈ။ ၶႂ်ႈဝႃႈၼႄသင် တၢင်းႁၵ်ႉၵူၼ်းႁဝ်းၼႆႉ ပဵၼ်တၢင်းႁၵ်ႉၸိူင်ႉၼင်ႇၼၼ်ၶႃႈၼေႃႈ။ တီႈၼႂ်းလိၵ်ႈၶဝ် ပီႈၼွင်ႉၼႆႉၼေႃႈ ၶဝ်ဝႃႈ လူႇတႃႇလႃႇပႃႇ ပျႃႉသၼႃႇၶေႃႇမလႃႇၼႆႉ ၶဝ်ဝႃႈ ၵူၼ်းတႄႉမႃးလႆႈယူႇဝႃႈ ပျႃႉသၼႃႇယႃႇပေႁွင်ႉမႃးဝႃႈၼေႃႈ။ ၶႂ်ႈဝႃႈၸိူင်ႉႁိုဝ် ႁပ်ႉတွၼ်ႈယူႇ ၵူၼ်းတႄႉ ပေႃးပဵၼ်ၵူၼ်းလီ ၵူၼ်းငၢမ်း ၵူၼ်းဢၼ်တေမႃးလၢတ်ႈလွင်ႈလီ တေမႃးၸွႆႈမႃးထႅမ်တႄႉ ႁပ်ႉတွၼ်ႈၼႃႇ။ တႄႇဝႃႈ ပေႃးတေမႃးပၼ်တၢင်းယၢပ်ႇၽိုတ်ႇႁဝ်းၶႃႈတႄႉ ႁဝ်းဢမ်ႇႁပ်ႉတွၼ်ႈလႆႈၼႆၼၼ်ႉၼႃႇၶႃႈၼေႃႈ။ ႁဝ်းဢမ်ႇၵေႇလိတ်ႈပၼ်သူလႆႈ ႁဝ်းၶၢၼ်ႉသုၵ်ႉသၵ်ႉၸွမ်းသူ လွင်ႈၼႃႈႁိူၼ်းႁဝ်း ႁဝ်းပေႃးသုၵ်ႉသၵ်ႉဢေႃႈ ၼႆၸိူင်ႉၼၼ်ၼၼ်ႉၶႃႈၼႃႇ။ ၶႂ်ႈဝႃႈသင် ၵူၼ်းတၢင်းႁၵ်ႉၵူၼ်းႁဝ်းၼႆႉ မၼ်းပဵၼ်ၵူၼ်းဢၼ်မီးဝူတ်ႈဢပျတ်ႈ ဢၼ်ႁဵတ်းၽိတ်းဢပျတ်ႈၼေႃႈ ဢၼ်ဝႃႈၼႆႉ မၼ်းဢမ်ႇမီးၶႃႈၼေႃႈ တၢင်းႁၵ်ႉၵူၼ်းႁဝ်းၶႃႈ။ ၵူၺ်းၵႃႈၼႃႇ ၵျေးၸူးတြႃးၽြႃးပဵၼ်ၸဝ်ႈ တၢင်းႁၵ်ႉၽြႃးပဵၼ်ၸဝ်ႈ ဢၼ်ပဵၼ်တၢင်းႁၵ်ႉၽၢႆႇလဵဝ် ဢၼ်မၼ်းၸဝ်ႈၽၢၼ်ႇသၢင်းႁဝ်းၶႃႈ ဢဝ်ၸီႇဝဢသၢၵ်ႈမၼ်းသႂ်ႇဝႆႉပၼ်ႁဝ်းၶႃႈၼၼ်ႉၼေႃႈ ဢၼ်မၼ်းဝႆႉၵႃႈၶၼ်ႁဝ်းၶႃႈၼၼ်ႉၸိုင်ၼေႃႈ မၼ်းဢမ်ႇၶႂ်ႈႁဝ်းၶႃႈတူၵ်းသုမ်းတီႈၼႂ်းဝူတ်ႈဢပျတ်ႈ ဢမ်ႇၶႂ်ႈႁဝ်းၶႃႈၵႂႃႇၶၢမ်ႇတၢမ်ႇသီႇယၢင်ႇတီႈၼႂ်းမိူင်းငရၢႆးထႃႇဝရႃႉ မၼ်းၶႂ်ႈၵႄႇၶျွတ်ႈဢဝ်ႁဝ်းၶႃႈၼေႃႈ မၼ်းၶႂ်ႈႁဝ်းၶႃႈမိူဝ်းၸဵမ်ၸၢမ်ႇၸႃးလူၺ်ႈမၼ်း ၸွမ်းမၼ်းတီႈၼႂ်းမိူင်းၽြႃးပဵၼ်ၸဝ်ႈ မိူင်းၵတ်းယဵၼ်ၶျၢမ်းသႃႇၼၼ်ႉၶႃႈလႄႈၼေႃႈ။ ၸင်ႇလႆႈၸႂႃႉလူင်းမႃးတီႈၼႂ်းလေႃးၵႃႉ မႃးၶၢမ်ႇတၢႆတၢင်ပုၼ်ႈဝူတ်ႈဢပျတ်ႈႁဝ်းၶႃႈ တီႈၼိူဝ်သဝ်မႆႉဝႃးမိုဝ်းတီႈၶႃႈၼေႃႈ။ ၸဝ်ႈယေႇသုၶရိၸ်ႈၼႆႉ မၼ်းဢမ်ႇယဝ်ႉတီႈတၢင်းတၢႆ ထိုင် 3 ဝၼ်းမႃး မၼ်းၸဝ်ႈပေႉၼႅင်ႇတီႈတၢင်းတၢႆ လုၵ်ႉၶိုၼ်းလိပ်းပဵၼ်ၽြႃးဢၼ်ဢသၢၵ်ႈလိပ်းယူႇ တေႃႇထိုင်မိူဝ်ႈဝၼ်းမိူဝ်ႈၼႆႉၵူၺ်းဢမ်ႇၵႃး တႃႇသေႇဢမ်ႇထၢတ်ႇၼၼ်ႉတီႈၶႃႈဢေႃႈၼေႃႈ။ ၽူႈလႂ်ၵေႃႉလႂ် ယုမ်ႇမၢတ်ႈႁပ်ႉတုင်းဢဝ်တၢင်းၵႄႇၶျွတ်ႈမၼ်းၸဝ်ႈ ဝႃႈပဵၼ်မၼ်းၸဝ်ႈ ၸဝ်ႈဢၼ်ၵႄႇၶျွတ်ႈႁႂ်ႈႁဝ်းၶႃႈပူၼ်ႉမူၼ်ႉလွတ်ႈတီႈၼႂ်းဝူတ်ႈဢပျတ်ႈၶႃႈဢေႃႈ ၼႆၼၼ်ႉၸိုင်ၼေႃႈ ႁဝ်းၶႃႈတၵ်းတေလႆႈမီးတၢင်းဢၼ်ပူၼ်ႉမူၼ်ႉလွတ်ႈတီႈၼႂ်းဝူတ်ႈဢပျတ်ႈသေယဝ်ႉလႄႈ ႁဝ်းၶႃႈတေလႆႈထႃႇဝရႃႉဢသၢၵ်ႈ တေလႆႈပဵၼ်လုၵ်ႈလၢင်းမၼ်းၸဝ်ႈၶႃႈဢေႃႈၼေႃႈ။ ဝၢႆးလိုၼ်းႁဝ်းၶႃႈဢွၵ်ႇတီႈၼႂ်းလေႃးၵႃႉၼႆႉၵႂႃႇၵေႃႈယဝ်ႉ ႁဝ်းၶႃႈတေလႆႈမိူဝ်းၸၢမ်ႇၸႃး တီႈၼႂ်းမိူင်းၽြႃးပဵၼ်ၸဝ်ႈ ယူႇလူၺ်ႈၸွမ်းၵၼ်တင်းမၼ်းၸဝ်ႈ မိူဝ်းမူၼ်ႈပျေႃႇၸွမ်းမၼ်းၸဝ်ႈၶႃႈဢေႃႈ။ ၼႂ်းမိူင်းလေႃးၵႃႉၼႆႉၵေႃႈၼေႃႈ မိူဝ်ႈႁဝ်းၶႃႈတင်းတိုၵ်ႉလႆႈယူႇၸူဝ်ႈၶၢဝ်းၼၼ်ႉၸိုင် ႁဝ်းၶႃႈတၵ်းတေလႆႈမီးတၢင်းဢၼ် မၼ်းၸဝ်ႈၸွႆႈထႅမ်ႁဝ်းၶႃႈ လူၺ်ႈၼႂ်းတၢင်းၶူဝ်း ဝိၺိၺ်ႇမူတ်းၸၢင်ႇၸဝ်ႈ တီႈဢၼ်ႁဝ်းၶႃႈဢမ်ႇႁူႉဢမ်ႇႁၼ် ဢမ်ႇတၼ်းၼိုင်လႆႈ တီႈၼႂ်းၼိူဝ်ႉလိူတ်ႈၸႃႇတိႁဝ်းၶႃႈ တီႈဢၼ်ႁဝ်းၶႃႈဢမ်ႇထဵင်လႆႈ ၵူႈသၢမ်ႇၵူႈမဵဝ်းၼၼ်ႉ မၼ်းတေပၼ်ဢဵၼ်ႁႅင်း ပၼ်သၢၵ်ႈသေႇႁဝ်းၶႃႈ တီႈဢၼ်ႁဝ်းၶႃႈဢမ်ႇမေႃႁၵ်ႉၵူၼ်း တီႈဢၼ်ႁဝ်းၶႃႈဢမ်ႇမေႃပွင်ႇၸႂ်ၵူၼ်း တီႈဢၼ်ႁဝ်းၶႃႈဢမ်ႇမေႃပွႆႇဝၢင်းၵူၼ်း ၶၢင်းၵူၼ်းၸိူဝ်းၼႆႉၼေႃႈ မၼ်းတေၸွႆႈထႅမ်ပၼ်တီႈၼႂ်းႁူဝ်ၸႂ်ႁဝ်းၶႃႈ ၽႂ်မၼ်းၵေႃႉဢၼ်ယုမ်ႇမၢတ်ႈႁပ်ႉတုင်းဢဝ်ၼၼ်ႉတီႈၶႃႈဢေႃႈၼေႃႈ။ ၵွပ်ႈၸိူင်ႉၼင်ႇၼႆလႄႈ ပီႈၼွင်ႉႁဝ်းၶဝ်ၶႃႈၼေႃႈ ပေႃးဝႃႈႁဝ်းၶႃႈ ၽႂ်လႂ်ၵေႃႉလႂ် ယုမ်ႇမၢတ်ႈႁပ်ႉတုင်းတီႈၼႂ်းႁူဝ်ၸႂ်ႁဝ်းၶႃႈ ႁပ်ႉတုင်းတီႈၼႂ်းသူပ်းႁဝ်းၶႃႈၼႆၸိုင် ၵေႃႉၼၼ်ႉတၵ်းတေလႆႈတၢင်းၵႄႇၶျွတ်ႈ ႁႂ်ႈပူၼ်ႉမူၼ်ႉလွတ်ႈတီႈၼႂ်းဝူတ်ႈဢပျတ်ႈ တေလႆႈမီးတီႈတင်ႈတၢမ်ၸႂ် ပုၼ်ႈတႃႇၸၢတ်ႈၼႆႉၸၢတ်ႈၼႃႈၼၼ်ႉယူႇတီႈၶႃႈၼေႃႈ။ ၵွပ်ႈပိူဝ်ႈၼႆ ပီႈၼွင်ႉႁဝ်းၶႃႈ ဢၼ်ပဵၼ်ၶႅပ်းထီႉႁႃႈၼႆႉတႄႉၼေႃႈ ပဵၼ်တီႈဢၼ်ပၼ်ႁဝ်းၶႃႈ ၶုပ်ႉၸႂ်လႆႈၶႆႈၸႂ်ထိုင် တီႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ တေမီး သုၼ်ႇလႆႈသုၼ်ႇပဵၼ် ႁႂ်ႈႁဝ်းၶႃႈလိူၵ်ႈယွႆးၵႂႃႇၼၼ်ႉယူႇတီႈၶႃႈၼႆ။ တီႈၼႂ်းမိူင်းၶူင်းၵၢင်ႁဝ်းၶႃႈၼႆႉ ပေႃးႁဝ်းၶႃႈမႃးၶျုၵ်ႈႁႄႉတူၺ်းၼႆတႄႉ မၼ်းတေမီးဝႆႉ ၵူၼ်းသၢမ်မဵဝ်း ႁူဝ်ၸႂ်သၢမ်မဵဝ်းၼႆႉယူႇၶႃႈ။ ၵူၼ်းၼိုင်ႈမဵဝ်းၼႆႉတႄႉၼေႃႈ ဢၼ်ပဵၼ် ဢၼ်ၼုင်ႈသိူဝ်ႈလိူင်လိူင်ၼႆႉၶႃႈၼေႃႈ။ ဢၼ်ၵူၼ်းၼိုင်ႈမဵဝ်းၼႆႉတႄႉ ပဵၼ်ၵူၼ်းမဵဝ်းသင်ၼႆ မၼ်းပဵၼ်ၵူၼ်းမဵဝ်းဢၼ်ဢမ်ႇမီးၽြႃးတြႃး။ ၽြႃးဢၼ်လႂ်ၵေႃႈ မၼ်းဢမ်ႇယုမ်ႇၼေႃႈ၊ ၽႃႇသႃႇဢၼ်လႂ်ၵေႃႈ မၼ်းဢမ်ႇယုမ်ႇ ၼၼ်ႉၼႃႇ။ မၼ်းပဵၼ်ၵူၼ်းဢၼ်ယူႇၵျေႃႇၵျေႃႇ ၵိၼ်ၵျေႃႇၵျေႃႇ ႁဵတ်းႁဵတ်းႁႃႁႃၼေႃႈ၊ ၵျေႃႇၼႂ်းမိူင်းလေႃးၵႃႉၼႆႉ ၼႆၼၼ်ႉၼႃႇၼေႃႈ။ ဢမ်ႇၶဝ်ႈၸႂ်ၽြႃးတြႃးသင်။ ၵွပ်ႈၼႆလႄႈ ၼိုင်ႈဝၼ်းမႃး တီႈလိုၼ်းသုတ်းမၼ်းၵေႃႈ တေလႆႈၵႂႃႇသုတ်းသဵင်ႈ ယွၼ်ႉပိူဝ်ႈဝုတ်ႉဢပျတ်ႈမၼ်းၼၼ်ႉလႄႈ မၼ်းတေလႆႈၵႂႃႇသုတ်းသဵင်ႈ တီႈၼႂ်းမိူင်းငရၢႆးၵူၺ်း၊ တေလႆႈၵႂႃႇၶၢမ်ႇတၢမ်ႇသီႇယၢင်ႇ ၼႂ်းမိူင်းငရၢႆးၵူၺ်းၼႆ ႁဝ်းၶႃႈလႆႈႁူႉၸိူင်ႉၼင်ႇၼႆၶႃႈ။ ၵူၼ်းမဵဝ်းထီႉသွင်ၼေႃႈ ဢၼ်ၶုပ်ႉၶဝ်ႇ ဢၼ်ပဵၼ်ၼၢင်းယိင်းၼႆႉ သမ်ႉပဵၼ်ၵူၼ်းမဵဝ်းသင်ၼႆ ၵူၼ်းၵေႃႉၼႆႉတႄႉဝႃႈၼေႃႈ မၼ်းယုမ်ႇယမ်ဢိင်ပိုင်တီႈၼႂ်းၽႃႇသႃႇတြႃး ဢၼ်သွၼ်ပၼ်ၼၼ်ႉလႄႈ မၼ်းၶတ်းၸႂ်ႁဵတ်းတၢင်းလီၵုသူဝ်ႇယူႇၶႃႈ။ ၵူၺ်းၵႃႈၼႃႇ ၵွပ်ႈပိူဝ်ႈမၼ်းႁဵတ်းလႆႈၼေႃႈ မၼ်းၵမ်ၵျၢင်ႉလႆႈ ဢိတ်းဢီႈၼၼ်ႉလႄႈ မၼ်းမီးၸႂ်မႃႇမႃႇၼႃႉၽႅၼ်သုင်သေယဝ်ႉ မၼ်းသမ်ႉသီႇၵႄႉႁႄႉတႃ ၸိူဝ်းဢၼ်ၵူၼ်းဢၼ်ၵမ်ၵျၢင်ႉလႆႈ ၸိူဝ်းဢၼ်ၼေႃႈ ဢၼ်ႁၢႆႉ ဢၼ်ဝႃႈဢယၢပ်ႇ ဢၼ်တိုဝ်ႉတၼ်ၸိူဝ်းၼၼ်ႉ မၼ်းသီႇၵႄႉၼေႃႈ မၼ်းဢမ်ႇမီးတၢင်းဢၼ်ၶႂ်ႈၸွႆႈထႅမ်ၶဝ်၊ မၼ်းဢမ်ႇမေႃႁၵ်ႉတေႃႇၼိူဝ်ၶဝ်၊ မၼ်းမီးတၢင်းဢၼ်ဢိင်ပိုင်တီႈဢၼ်မၼ်းၵမ်ၵျၢင်ႉႁဵတ်းလူႇသၢင်ႈလူႇတၢၼ်းလႆႈၼၼ်ႉလႄႈ မၼ်းမီးၸႂ်ၼေႃႈ မႃႇမႃႇၼႃႉၽႅၼ်သုင် ၶႂ်ႈၵျွႃးၼေႃႈ ၶႂ်ႈသၢမ်ႇ ၼၼ်ႉသေယဝ်ႉလႄႈ ဢမ်ႇမေႃႁၵ်ႉတေႃႇပိူၼ်ႈ။ ၵွပ်ႈပိူဝ်ႈၼႆလႄႈ ၵွပ်ႈပိူဝ်ႈႁူဝ်ၸႂ်မႃႇၼႃႉၽႅၼ်သုင်မၼ်းၼၼ်ႉလႄႈ ဢမ်ႇမေႃဢီးလူတေႃႇၵူၼ်းၵေႃႉလႂ်ၼၼ်ႉလႄႈ ၼိုင်ႈဝၼ်းမႃး တီႈလိုၼ်းသုတ်းမၼ်းၵေႃႈၼေႃႈ မၼ်းၵေႃႈတေလႆႈတူၵ်းသုမ်း တီႈၼႂ်းမိူင်းငရၢႆး ထႃႇဝရႃႉ တေလႆႈၵႂႃႇၶၢမ်ႇတၢမ်ႇသီႇယၢင်ႇ မိူၼ်ၵၼ်ယူႇၼႆ ပၼ်ႁဝ်းၶႃႈႁူႉပွင်ႇလႅင်းၸိူင်ႉၼႆၶႃႈ။ ၵေႃႉထီႉသၢမ်တႄႉၼေႃႈ ဢၼ်ႁဝ်းၶႃႈလႆႈႁၼ်ယူႇတီႈၼိူဝ် တီႈသဝ်မႆႉဝႃးမိုဝ်းလႅင်လႅင်ၼၼ်ႉၶႃႈၼေႃႈ ၵူၼ်းၸၢႆးၵေႃႉၼၼ်ႉ မိူၼ်ၸိူင်ႉၼင်ႇမၼ်းတေပႆၶဝ်ႈၵႂႃႇတၢင်းၽင်ႇပုၼ်ႉၼၼ်ႉ ႁဝ်းၶႃႈလႆႈႁၼ်ၶႃႈ။ ဢၼ်ၼႆႉတႄႉၼေႃႈ ပဵၼ်ၵူၼ်းမဵဝ်းၸိူင်ႉႁိုဝ်ၼႆ ပဵၼ်ၵူၼ်းမဵဝ်းဝႃႈ ၵဝ်ၶႃႈၼႆႉ ပဵၼ်ၵူၼ်းမီးဝူတ်ႉဢပျတ်ႈတႄႉတႄႉ ၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇၵိူတ်ႇပႃးမႃးတႄႉတႄႉဢေႃႈ။ ၵဝ်ၼႆႉ ပိၵ်ႉသမ်ႉဝႃႈ ၵူၼ်းဢမ်ႇႁူႉဢမ်ႇႁၼ်သေတႃႉၵေႃႈ ၵဝ်ၼႆႉပဵၼ်ၵူၼ်းႁဵတ်းၽိတ်းဝူတ်ႉဢပျတ်ႈ၊ ၵဝ်ၵမ်ၵျၢင်ႉၶတ်းၸႂ်တၢၼ်ႇႁိုဝ် ႁဵတ်းတၢင်းလီၵုသူဝ်ႇ ၼင်ႇႁိုဝ်တေပဵၼ်ဢၼ်လီတၢၼ်ႇႁိုဝ်သေတႃႉၵေႃႈ တၢင်းဢၼ်ဢၵုသူဝ်ႇလႄႈ တၢင်းလီၵုသူဝ်ႇၼႆႉ ဢၵုသူဝ်ႇၼႆႉ ၼမ်လိူဝ်သေတၢင်းလီၵုသူဝ်ႇဢေႃႈၼႆ မၼ်းဝုၼ်ႇၶၢမ်ႇတီႈၼႂ်းဝူတ်ႉဢပျတ်ႈမၼ်း၊ မၼ်းၼႅင်ၸႂ်တီႈၼႂ်းဝူတ်ႉဢပျတ်ႈမၼ်းၼၼ်ႉလႄႈ ၵဝ်ဢမ်ႇၵျၢင်ႉလႆႈ ၵဝ်ဢမ်ႇႁဵတ်းလႆႈတႄႉဢိူဝ်ႈၼႆ မၼ်းမီးႁူဝ်ၸႂ်ၶႄႉတႅမ်ႇသေယဝ်ႉလႄႈဝႃႈ မၼ်းမီးတၢင်းဢၼ်ယုမ်ႇမၢတ်ႈႁပ်ႉတုင်းဢဝ် မိူၼ်ၸိူင်ႉၼင်ႇမၼ်းလႆႈငိၼ်း ၶၢဝ်ႇငၢဝ်းသတၢင်းလီၼေႃႈ သတၢင်းသိူဝ်းပျေႃႇ ၸဝ်ႈယေႇသုၶရိၸ်ႈၼႆႉ မႃးၶၢမ်ႇၸႃႇတိၵူၼ်း မႃးၶၢမ်ႇတၢႆတၢင်ပၼ် ပုၼ်ႈဝူတ်ႉဢပျတ်ႈၶႃႈယဝ်ႉၼႆလႄႈ ၼေႃႈ ထိုင် 3 ဝၼ်းမႃး မၼ်းၸဝ်ႈပဵၼ်ၸဝ်ႈဢၼ်ပေႉၼႅင်ႇတီႈတၢင်းတၢႆ ပဵၼ်ၸဝ်ႈဢၼ်ၽြႃးဢၼ်ဢသၢၵ်ႈလီ ပုၼ်ႈၵဝ်ၶႃႈၼႆ မၼ်းမီးတၢင်းဢၼ်ယုမ်ႇမၢတ်ႈႁပ်ႉတုင်းဢဝ်လႄႈဝႃႈ မၼ်းၸင်ႇလႆႈပူၼ်ႉမူၼ်ႉလွတ်ႈတီႈၼႂ်းဝူတ်ႉဢပျတ်ႈၼၼ်ႉသေယဝ်ႉဝႃႈ မၼ်းၵေႃႈလႆႈမီးတၢင်းဢၼ်ၶၢမ်ႈၵႂႃႇတီႈၼႂ်းမိူင်းၽြႃးပဵၼ်ၸဝ်ႈ၊ မၼ်းလႆႈပူၼ်ႉတီႈတၢင်းဢၼ်သီႇယၢင်ႇတၢမ်ႇတီႈၼႂ်းမိူင်းငရၢႆးၼၼ်ႉလႄႈ မၼ်းလႆႈမီးတၢင်းဢၼ်ဢိင်ပိုင်တၢင်းၵႄႇၶျွတ်ႈၸဝ်ႈယေႇသုၶရိၸ်ႈၼၼ်ႉလႄႈ ယုမ်ႇယမ်ၸဝ်ႈယေႇသုၶရိၸ်ႈၼၼ်ႉ ပဵၼ်ၸဝ်ႈၵႄႇၶျွတ်ႈ ဢၼ်ႁဝ်းၶႃႈမီးဝူတ်ႉဢပျတ်ႈၼၼ်ႉသေယဝ်ႉလႄႈ မၼ်းလႆႈပူၼ်ႉမူၼ်ႉလွတ်ႈၼႂ်းဝူတ်ႉဢပျတ်ႈ လႆႈထႃႇဝရႃႉဢသၢၵ်ႈ လႆႈပဵၼ်လုၵ်ႈလၢင်းမၼ်းၸဝ်ႈလႄႈဝႃႈ မၼ်းၸင်ႇတေလႆႈၶၢမ်ႈၵႂႃႇတီႈၼႂ်းမိူင်းၽြႃးပဵၼ်ၸဝ်ႈယူႇယဝ်ႉ၊ မိူင်းမုၼ်ပျေႃႇၸွမ်းၽြႃးပဵၼ်ၸဝ်ႈယူႇယဝ်ႉၼႆ ပၼ်ႁဝ်းၶႃႈလႆႈႁၼ်ၸိူင်ႉၼင်ႇၼႆၶႃႈၼေႃႈ။ ပုၼ်ႈတႃႇၸၢတ်ႈၼႆႉၵေႃႈ လႆႈမီးတၢင်းဢၼ်တီႈဢိင်ပိုင် တီႈတမ်းၸႂ်ဝႃႈ ၽြႃးပဵၼ်ၸဝ်ႈတေၸွႆႈထႅမ်ပၼ်ႁဝ်းၶႃႈ လႆႈပဵၼ်ၵူၼ်းမီးဢၵျူဝ်း လႆႈပဵၼ်ၵူၼ်းၵေႃႉဢၼ်ၸွႆႈထႅမ်တီႈပိူၼ်ႈၼေႃႈ၊ လႆႈပဵၼ်ၵူၼ်းၵေႃႉဢၼ်မေႃႁၵ်ႉပိူၼ်ႈ ဢီးလူပိူၼ်ႈၼၼ်ႉၶႃႈၼေႃႈ။ လႆႈပဵၼ်ၵူၼ်းၵေႃႉဢၼ်မေႃယွၼ်းသူးပၼ် တီႈဢၼ်ပိူၼ်ႈပႆႇပွင်ႇလႅင်းၸႂ် ၸိူင်ႉၼႆၶႃႈၼေႃႈ။ လႆႈပဵၼ်ၵူၼ်းမီးဢၼ်ဢၵျူဝ်း ၽွၼ်းလီ ပုၼ်ႈတႃႇၸဝ်ႈၵဝ်ႇ ပုၼ်ႈတႃႇၵူၼ်းႁိူၼ်းၵူႈၵေႃႉၼႆ ပၼ်ႁဝ်းၶႃႈႁူႉပွင်ႇလႅင်းၸိူင်ႉၼင်ႇၼႆယူႇၶႃႈ။ ၵွပ်ႈၼႆလႄႈ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ မိူဝ်ႈၼႆႉႁဝ်းၶႃႈမီးယူႇၼႂ်းၵူၼ်းမဵဝ်းၸိူင်ႉၼင်ႇႁိုဝ်ၶႃႈၼေႃႈ။ ႁဝ်းၶႃႈတေၶႂ်ႈမီးတီႈၼႂ်းၵူၼ်းမဵဝ်းၸိူင်ႉၼင်ႇႁိုဝ်၊ ၶႂ်ႈမီးတီႈယူႇတီႈၵူၼ်းမဵဝ်းထီႉၼိုင်ႈႁႃႉ ထီႉသွင်ႁႃႉ၊ ႁဝ်းၶႃႈမီးဝႆႉယူႇတီႈၵူၼ်းထီႉသၢမ်ႁႃႉၼႆၼေႃႈ။ ႁဝ်းၶႃႈမီးတၢင်းဢၼ်သုၼ်ႇလႆႈသုၼ်ႇပဵၼ် လိူၵ်ႈယွႆးႁဵတ်းပဵၼ်လႆႈယူႇၶႃႈၼေႃႈ။ သင်ဝႃႈ ပေႃးပဵၼ်လႆႈၼႆၸိုင် ႁဝ်းၶႃႈႁပ်ႉၶၢမ်ႇ ဝႃႈႁဝ်းၶႃႈပဵၼ်ၵူၼ်းတူၵ်းသုမ်း ၼႂ်းဝူတ်ႉဢပျတ်ႈ ႁဝ်းၶႃႈဢမ်ႇၶျွတ်ႈလႆႈၸဝ်ႈၵဝ်ႇၼေႃႈ၊ ႁဝ်းၶႃႈဢမ်ႇၵမ်ၵျၢင်ႉလႆႈတဵမ်ထူၼ်ႈ၊ ႁဝ်းၶႃႈဢမ်ႇႁဵတ်းတၢင်းလီလႆႈတဵမ်ထူၼ်ႈၼႆသေယဝ်ႉလႄႈ ႁဝ်းၶႃႈမႃးယုမ်ႇမၢတ်ႈႁပ်ႉတုင်း လူၺ်ႈတီႈဢၼ်ႁဝ်းၶႃႈလႆႈထွမ်ႇလႆႈငိၼ်း တြႃးတၢင်းၵႄႇၶျွတ်ႈ ၸဝ်ႈယေႇသုၶရိၸ်ႈ ႁၵ်ႉႁဝ်းၶႃႈ ထိုင်တီႈမၼ်းပေႃးတၢႆတီႈၼိူဝ်သဝ်မႆႉဝႃးမိုဝ်းၼေႃႈ မႃးၵႄႇၶျွတ်ႈဢဝ်ႁဝ်းၶႃႈၼႆၼၼ်ႉၸိုင် ႁဝ်းၶႃႈၵူႈၵေႃႉ တေလႆႈၶၢမ်ႇထုၵ်ႇဢဝ်မၼ်းၸဝ်ႈၵႄႇၶျွတ်ႈ ႁႂ်ႈႁဝ်းၶႃႈလႆႈမီးတီႈတၢမ်းၸႂ် ပုၼ်ႈတႃႇၸၢတ်ႈၼႆႉၸၢတ်ႈၼႃႈ ၼၼ်ႉယူႇတီႈၶႃႈ။ ဝၼ်းၼႆႉ ႁဝ်းၶႃႈတေယုမ်ႇမၢတ်ႈႁပ်ႉတုင်းၼႆၼေႃႈ၊ ႁဝ်းၶႃႈယွၼ်းသူးတီႈမၼ်းၸဝ်ႈ ဢေႃႈ ၸဝ်ႈယေႇသု ၶႃႈပဵၼ်ၵူၼ်းမီးဝူတ်ႉဢပျတ်ႈၶႃႈဢေႃႈၼေႃႈ၊ ၸဵမ်မိူဝ်ႈပၢၼ်မူႇပၢၼ်မွၼ်ႇၶႃႈ။ ၵွပ်ႈၼႆလႄႈ ၶႃႈယုမ်ႇမၢတ်ႈႁပ်ႉတုင်း တြႃးတၢင်းၵႄႇၶျွတ်ႈ ၸဝ်ႈယေႇသုၶရိၸ်ႈ ႁဵတ်းပၼ်ပုၼ်ႈၶႃႈ ႁၵ်ႉတေႃႇၼိူဝ်ၶႃႈၼၼ်ႉဢေႃႈၼႆ ၶႃႈယွၼ်းပဵၼ်လုၵ်ႈလၢင်းၸဝ်ႈၶႃႈ၊ ဢိင်ပိုင်ႈၼႂ်းၼႃႇမၸဝ်ႈယေႇသု သူးတွင်းၶႃႈၼႆၸိုင် ႁဝ်းၶႃႈတေလႆႈပဵၼ်လုၵ်ႈလၢင်း ၽြႃးပဵၼ်ၸဝ်ႈၵႂႃႇ မိူၼ်ၵၼ်ၶႃႈဢေႃႈၼႆ ၵေႃႈၶႂ်ႈယိၼ်းၽေမႅင်ႇ တီႈပီႈၼွင်ႉၶဝ် လႆႈထွမ်ႇလႆႈငိၼ်း မီးၸိူင်ႉၼင်ႇၼႆယူႇတီႈၶႃႈၼႆၶႃႈၼေႃႈ။ ဢေႃႈၶႃႈ ယွၼ်းႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီ ပီႈၼွင်ႉႁဝ်းၶဝ် ၸိူဝ်းဢၼ်လႆႈထွမ်ႇလႆႈငိၼ်း ၶၢဝ်ႇငၢဝ်းသတၢင်းသိူဝ်းပျေႃႇ တြႃးတၢင်းၵႄႇၶျွတ်ႈ ၽြႃးပဵၼ်ၸဝ်ႈ တိုဝ်းလႄႈ ႁႂ်ႈၽြႃးပဵၼ်ၸဝ်ႈ ပိုတ်ႇၽုၺ်ႇပၼ်တီႈၼႂ်းႁူဝ်ၸႂ်ဝိၺိၺ်ႇ ႁူဝိၺိၺ်ႇႁဝ်းၶႃႈ တိုဝ်းလႄႈ ႁႂ်ႈလႆႈပွင်ႇလႅင်း လူၺ်ႈတီႈဢၼ်ၶႃႈ သပ်းလႅင်းၼႄၼၼ်ႉ ယႂ်ႇၼမ်ၼႃသေၵမ်းၼႆ ၶႂ်ႈယွၼ်းသူးပၼ်တၢင်းလီမင်ႇၵလႃႇၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ။